ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးဝႆႉဝၢင်းၸႂ် လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်တႅပ်းႁွတ်ႈ ႁႃႁၼ်တတ်းထိုင်ၼၼ်ႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢၼ်ၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇသႅင်လႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆႉ တေႃႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇ တီႈမၼ်းႁၼ်ငၢႆႈၼႃႇၼၼ်ႉ ၶဝ်ႈယဝ်ႉ ယႃႇပေဢွၵ်ႇၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ၊ ပွင်းယဝ်ႉ ယႃႇပေဝႅပ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ဝႅပ်ႈယဝ်ႉ ယႃႇပေပွင်းၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ ပေႃးၶဝ်ႈယဝ်ႉၼႆ ပေႃးမၼ်းဢွၵ်ႇၵေႃႈ ႁူႉဝႃႈမၼ်းတေတၢႆ၊ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၵေႃႈ ႁူႉဝႃႈတေတၢႆ၊ ပွင်းယဝ်ႉ ဢမ်ႇဝႅပ်ႈၵေႃႈ ႁူႉဝႃႈတေတၢႆ၊ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈ ႁူႉဝႃႈတေတၢႆၼႆ။ ၸင်ႇဝႃႈ ႁဝ်းဝူၼ်ႉဝႃႈ ၵိူတ်ႇတၢႆ ၵိူတ်ႇတၢႆ ဝႃႈၼၼ်။ ပေႃးတၢႆယဝ်ႉၵေႃႈ ၶိုၼ်းတေလႆႈၵိူတ်ႇၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆ ၶႂ်ႈႁႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇမီးဢၼ်လႂ်ၼႆ တီႈဢၼ်ပဵၼ်ၶွင်ႁဝ်း တီႈဢၼ်ႁဝ်းတေၵႂႃႇၸီႉသင်ႇလႆႈဢုပ်ႉပိူင်ႇ ၶႂ်ႈမိူၼ်ၼင်ႇဢၼ်ၵၢင်ၸႂ်ႁဝ်းၶႂ်ႈပဵၼ် ဢၼ်ဝႃႈၼၼ်ႉ မၼ်းပဵၼ်လႆႈ မၼ်းပဵၼ်လႆႈၸိူင်ႉႁိုဝ်လႃႇၼႆ တူၺ်းလေႃႇ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး ပေႃးတေဢဝ်တႃၼိူဝ်ႉတူၺ်းၼႆၵေႃႈ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢသၢၵ်ႈႁဝ်းၵေႃႈၼမ်မႃး။ ပေႃးဢသၢၵ်ႈၼမ်မႃးၼႆၵေႃႈ တၢင်းထဝ်ႈၵေႃႈမႃးၸွမ်းဢႃႈ။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼမ်လႄႈ မၼ်းတေၼုမ်ႇမႃး ဢမ်ႇၸႂ်ႈ။ ပေႃးထဝ်ႈမႃးယဝ်ႉၼႆၵေႃႈ လွင်ႈတၢင်းပဵၼ်ယူႇလီ ပဵၼ်ၶႆႈပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼႆၵေႃႈ ၼမ်မႃးၸွမ်း။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼမ် ယေႃးၵႃႇႁဝ်းၼႆႉ မၼ်းတေႁၢႆၸွမ်းဢသၢၵ်ႈ ဢမ်ႇၸႂ်ႈ။ ႁႂ်ႈမၼ်းၼုမ်ႇဝႆႉ မိူၼ်ၼင်ႇတိုၵ်ႉၼုမ်ႇတိုၵ်ႉၵမ် မိူၼ်ႁဝ်းတိုၵ်ႉဢႃႇယု 14 15 16 ၼၼ်ႉလူးၼႆ ၸွင်ႇတေပဵၼ်လႆႈယူႇႁႃႉၼႆ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ ႁဵတ်းသင်သမ်ႉမၼ်းပဵၼ်လႆႈ။ မီးႁူၵွႆႈၵွႆႈၼူၵ်ႇမႃး၊ မီးတႃၵွႆႈၵွႆႈမူဝ်းမႃး၊ မီးၼိူဝ်ႉမီးၼင်ၵွႆႈၵွႆႈႁဵဝ်ႇမႃး၊ မီးၶဵဝ်ႈၼႆႉၵေႃႈ ၵွႆႈၵွႆႈဝၢင်ႈမႃးၼႆႉ ၵႂႃႇယၢပ်ႇမႃး ယၢပ်ႇလုၵ်ႉယၢပ်ႇၼင်ႈ ယၢပ်ႇလုၵ်ႉၵေႃႈၶၢင်း ပႆတေႃႇၵေႃႈၶၢင်းမႃးၼႃႇ။ မၼ်းမိူၼ်ၵဝ်ႇ မၼ်းၵိူင်းမႃး ၵူႈမိူဝ်ႈၵူႈၵိင်ႇၵူႈၶၢဝ်းယၢမ်း။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆ ယႃႇပေမၼ်းပဵၼ်ၸိူင်ႉၼၼ် ႁႂ်ႈမၼ်းႁၢင်ႈလီႁၢင်ႈလဝ်းႁၢင်ႈငၢမ်းၵၼ်ၵူႈၵေႃႉ ႁႂ်ႈၽဵင်ႇပဵင်းၵၼ်ၵူႈၵေႃႉ ႁႂ်ႈမၢၵ်ႈမီးလီပဵၼ်မိူၼ်ၵၼ်ၵူႈၵေႃႉ ယႃႇပေမၼ်းမီးလွင်ႈတၢင်းၽၢၼ် ယႃႇပေမၼ်းမီးလွင်ႈတၢင်းၸႃႉ လွင်ႈတၢင်းဢၼ်ဢမ်ႇ ႁၢင်ႈလီႁၢင်ႈငၢမ်းၼၼ်ႉ ယႃႇပေမၼ်းမီး ႁႂ်ႈႁၢင်ႈလီႁၢင်ႈငၢမ်း တဵမ်ထူၼ်ႈၵူႈၸိူဝ်ႉၵူႈလွင်ႈၵူႈပိူင်ၼႆႉ မၼ်းပဵၼ်လႆႈ မၼ်းမီးၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼႆႉၼႃႇ။ ပေႃးဢဝ်တႃၼိူဝ်ႉလၢတ်ႈၼႆၵေႃႈ တူၺ်းလႆႈ၊ သင်ဝႃႈဢဝ်တႃၼႂ်းလၢတ်ႈၼႆၼႆၵေႃႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၼႆ တီႈဢၼ်ႁဝ်းတေၵႂႃႇထိင်းမၼ်းလႆႈ ဢုပ်ႉပိူင်ႇမၼ်းလႆႈ ၽွင်းငမ်းမၼ်းလႆႈ ဝႃႈၼၼ်။ ႁဝ်းတေထိင်းႁူၵေႃႈ ဢမ်ႇထိင်းလႆႈ၊ ႁဝ်းတေထိင်းတႃၵေႃႈ ဢမ်ႇထိင်းလႆႈ၊ ထိင်းႁူးလင်ၵေႃႈ ဢမ်ႇထိင်းလႆႈ၊ ထိင်းသူပ်းၵေႃႈ ဢမ်ႇထိင်းလႆႈ။ ႁဝ်းတေထိင်းတူဝ်လႄႈ ထိင်းၸႂ်ၼႆႉၵေႃႈ ပဵၼ်ဢၼ်ထိင်းယၢပ်ႇ။ ၵွပ်ႈပိူဝ်ႈသဵင်တီႈဢၼ်လႆႈထွမ်ႇယိၼ်းၵႂႃႇၼၼ်ႉၼႆႉ မၢင်ပွၵ်ႈသမ်ႉဢဝ်လွင်ႈသဵင်မႃးဝူၼ်ႉၼႃႇ၊ ပွင်ႇဝႃႈ ယႃႇပေဝူၼ်ႉလူးၼႆၵေႃႈ ဢမ်ႇဝႃႈလႆႈ။ မၢင်ပွၵ်ႈဢဝ်လွင်ႈႁၢင်ႈၼၼ်ႉမႃးဝူၼ်ႉ၊ ယႃႇပေဝူၼ်ႉၼႆ လွင်ႈႁၢင်ႈၼၼ်ႉၵေႃႈ ဢမ်ႇဝႃႈလႆႈ။ မၢင်ပွၵ်ႈဢဝ်လွင်ႈဢၢႆၼူမ်ၼၼ်ႉမႃးဝူၼ်ႉၼႆ ယႃႇပေဝူၼ်ႉလူးၼႆၵေႃႈ ဢမ်ႇဝႃႈလႆႈ။ ၵမ်းၼႆႉ မၢင်ပွၵ်ႈဢဝ်လွင်ႈၵိၼ်ၼၼ်ႉမႃးဝူၼ်ႉ၊ ယႃႇပေဝူၼ်ႉ ယႃႇပေလၢတ်ႈလူးၵေႃႈ ဢမ်ႇဝႃႈလႆႈ။ ပေႃးၼၼ် ဢဝ်လွင်ႈတုမ်ႉတိူဝ်ႉ လွင်ႈၼုင်ႈလွင်ႈဝႆ လွင်ႈတီႈယူႇတၼ်းသဝ်းၼၼ်ႉမႃးဝူၼ်ႉၼႆ ယႃႇပေဢဝ်မႃးဝူၼ်ႉလူးၼႆၵေႃႈ ဢမ်ႇဝႃႈလႆႈ။ လွင်ႈလီလွင်ႈၸႃႉ လွင်ႈၸိူၵ်ႈဢမ်ႇၸိူၵ်ႈၼႆႉ မၼ်းသမ်ႉသူင်ႇမႃးတီႈၸႂ်ၼႆႉ။ ၸႂ်ၼႆႉ ယႃႇပေႁႂ်ႈမိူၼ်ၼင်ႇဢၼ်ႁၼ်၊ ယႃႇပေႁႂ်ႈမိူၼ်ၼင်ႇဢၼ်လႆႈယိၼ်းလႄႈၼႆႉ။ လွင်ႈပေႃးၸႂ်လႄႈ ဢမ်ႇပေႃးၸႂ်ၼႆႉ ယႃႇပေႁႂ်ႈမၼ်းမီးလူးၼႆၵေႃႈ ဢမ်ႇဝႃႈလႆႈ။ ႁဝ်းဢမ်ႇၸၢင်ႈၵႂႃႇႁႄႉႁပ်ႉတၢပ်ႈမၼ်းလႆႈ။ ပေႃးတေဢဝ်ၶဝ်ႈမႃးၸမ်ထႅင်ႈၵေႃႈ ႁဝ်းဝႃႈ ႁူ တႃ ႁူးလင် သူပ်း တူဝ် ၸႂ်ၼႆႉ ၸမ်လိူဝ်ဢၼ်ၼႆႉၵေႃႈ မၼ်းဢမ်ႇမီးသင်ထႅင်ႈဢႃႈ။ ႁဝ်းယင်းဢမ်ႇၸၢင်ႈၵႂႃႇႁႄႉႁပ်ႉတၢပ်ႈမၼ်း၊ ဢမ်ႇၸၢင်ႈၵႂႃႇၵိုတ်းၼႃႇ၊ ဢမ်ႇၸၢင်ႈၵႂႃႇသင်ႇမၼ်းလႆႈ၊ ဢမ်ႇၸၢင်ႈၵႂႃႇႁႂ်ႈမၼ်းၵိုတ်းလႆႈၼႃႇ။ ဢၼ်ၼႆႉၵေႃႈ ပိူင်ၼိုင်ႈ။ ၵမ်းၼႆႉ သၢမ်မႃးၼႆႉ ပေႃးဝႃႈမၼ်းပဵၼ်ႁူဝ်ႁဝ်းတႄႉ ပဵၼ်ၶႃႁဝ်းတႄႉ ပဵၼ်မိုဝ်းႁဝ်းတႄႉ ပဵၼ်တူဝ်ႁဝ်းတႄႉ ပဵၼ်တွင်ႉႁဝ်းတႄႉ ပဵၼ်ၼင် ပဵၼ်ဢဵၼ် ပဵၼ်လုၵ်ႇႁဝ်းတႄႉၼႆႉ ယႃႇပေမၼ်းမီးလွင်ႈတၢင်းၵူၼ်ႈ တၢင်းၶိုၼ်ႈ တၢင်းမိူၺ်ႈ တၢင်းၵႅၼ်ႇ၊ ယႃႇပေမီးလွင်ႈတၢင်းသႅပ်ႇ တၢင်းၵတ်းသင်ၼႆႉ ပေႃးမၼ်းပဵၼ်ၶွင်ႁဝ်းတႄႉ ႁဝ်းလူဝ်ႇသင်ႇ လူဝ်ႇၸီႉ လူဝ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၵွပ်ႈပိူဝ်ႈႁဝ်းဢမ်ႇႁူႉပိူင်ၽွင်းငမ်းၼိူဝ်မၼ်းလႆႈလႄႈ ၼၼ်ႉၼႃႇ မၼ်းၸင်ႇလႆႈႁွင်ႉဝႃႈ မၼ်းဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတ။ ၼႂ်းပႃႇလိႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ။ တူဝ်ၼႆႉ ဢမ်ႇၸႂ်ႈၶွင်ၵဝ် မၼ်းပဵၼ်သၽေႃးဢၼတ်ႉတ။ မိူဝ်ႈမၼ်းၽုတ်းပေႃႇမႃးတီႈတူဝ်ၼၼ်ႉၵေႃႈ ႁဝ်းၵေႃႈဢဝ်လွင်ႈတူဝ်ၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေၽႃႇ ပွႆႇၽႃႇဝၢင်းလႆႈ ႁဝ်းတေဢမ်ႇတိတ်းၸပ်းၵပ်းမၼ်းၼၼ်ႉ။ ၵေႃႈလႆႈ ပေႃးမၼ်းၸဵပ်းၼႆ မၼ်းသမ်ႉတေမႃးတီႈၸႂ်ဢၼ်ၼႆႉ ၸႂ်ဢၼ်ၽူင်ႉၽူင်ႉပိဝ်ပိဝ် ဝူၼ်ႉၵႃႇၵႃႇဝႃႈၵႃႇပဵၼ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၸႂ်တီႈမၼ်းပဵၼ်ယူႇၸိူင်ႉၼၼ်ၼၼ်ႉ ႁဝ်းတေၵႂႃႇႁႄႉႁပ်ႉတပ်ႉမၼ်းၼႆ ၵိုတ်းပႅတ်ႈၵမ်းလဵဝ်လူး ဢမ်ႇဝႃႈလႆႈ။ ၵူၺ်းၵႃႈ ႁဝ်းဢမ်ႇႁႄႉႁပ်ႉတပ်ႉမၼ်း တႃႇတေၵိုတ်းလိုဝ်ႈမၼ်းလႆႈၼၼ်ႉၼႆၵေႃႈ လႆႈႁူႉႁၼ်တၼ်းၸွမ်းတီႈမၼ်းဝူၼ်ႉယူႇ။ မၼ်းဝူၼ်ႉတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်၊ မၼ်းဝူၼ်ႉတၢင်းၼႃႈၵေႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ၊ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး၊ ဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆၼႆၵေႃႈ ႁူႉဝႃႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ၼႃႈတီႈႁဝ်းၼႆႉ ႁဝ်းလူဝ်ႇႁူႉႁၼ်တၼ်းၸွမ်း တီႈဢၼ်ၸႂ်တိုၵ်ႉဝူၼ်ႉယူႇမိူဝ်ႈလဵဝ်၊ ဢမ်ႇၸႂ်ႈဝႃႈ ပွႆႇႁႂ်ႈမၼ်းၵႂႃႇၵႃႈဝႃႈၵႃႈပဵၼ်၊ မီးၶွပ်ႇမီးလႅၼ် မီးသုတ်းမီးတိူၵ်ႈ မၼ်းၵေႃႈဢမ်ႇလႆႈၼင်ႇၶဝ်။ မၼ်းတေၵႂႃႇၶဝ်ႈထိူၼ်ႇၶဝ်ႈပႃႇ ၶဝ်ႈလုၵ်းၶဝ်ႈဢုင်တိၵ်းတိၵ်းဢႃႈ၊ တေပွၵ်ႈၶိုၼ်းမႃးၵေႃႈ ဢမ်ႇငၢႆႈငၢႆႈ မၼ်းပဵၼ်ဢၼ်ယၢပ်ႇဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၶႅၼ်းလိူဝ်ႁဝ်းဢမ်ႇႁူႉၼၼ်ႉၼႃႇ၊ ႁူႉဝႆႉလီသေ ဝႆႉႁူႉၼၼ်ႉၼႃႇ၊ ဢီႈသင်ၵေႃႈ ပေႃးႁဵတ်း ႁဝ်းႁူႉႁဝ်းႁဵတ်းမၼ်းၽိတ်းဢႃႈ။ ဢၼ်ႁဝ်းဢမ်ႇႁူႉၼၼ်ႉ ႁဵတ်းသင်ၵေႃႈ ၽိတ်းယူႇတိၵ်းတိၵ်းဢႃႈ။ ႁဵတ်းယူႇဢမ်ႇႁူႉ ဢမ်ႇႁူႉသမ်ႉၽိတ်း ႁဵတ်းယူႇၼႆႉ ပွင်ႇဝႃႈၽိတ်းတိၵ်းတိၵ်းၼႃႇ။ ႁဵတ်းသင်ၵေႃႈ ဢၼ်ဢမ်ႇႁူႉသမ်ႉႁဵတ်းယူႇ ဢၼ်ႁဵတ်းယူႇသမ်ႉဢမ်ႇႁူႉၼႆႉ ပွင်ႇဝႃႈႁဵတ်းၽိတ်းယူႇတိၵ်းတိၵ်းၼႃႇ၊ ပွင်ႇဝႃႈငိူဝ်ႈယူႇတိၵ်းတိၵ်းၼၼ်ႉၼႃႇ။ ဢၼ်ႁဝ်းႁဵတ်းၼၼ်ႉ ႁဝ်းလူဝ်ႇႁူႉ၊ ဢၼ်ႁဝ်းႁူႉၼၼ်ႉ ႁဝ်းလူဝ်ႇႁဵတ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼႂ်းဝိပိင်ႇၺႃႇဢၼ်ဝႃႈၼၼ်ႉ ႁဝ်းလူဝ်ႇႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ ႁဝ်းဢမ်ႇႁႄႉႁပ်ႉတပ်ႉမၼ်းလႆႈၼႆၵေႃႈ ၶိုဝ်းႁဝ်းႁူႉႁၼ်တၼ်းၸွမ်းတီႈဢၼ်မၼ်းပဵၼ်။ ၸႂ်တီႈမၼ်းပဵၼ်ယူႇ မၼ်းဝူၼ်ႉတၢင်းလင်ၼႆၵေႃႈ တၢင်းလင်ၼႆႉ ပေႃးမႃးဝူၼ်ႉထတ်းသၢင်တူၺ်းလီလီ တၢင်းလင်ပူၼ်ႉမႃးၼၼ်ႉၼႆ ၸွင်ႇႁဝ်းတေဢဝ်ၶိုၼ်းလႆႈ မၼ်းဢမ်ႇလႆႈ။ ပေႃးဢမ်ႇလႆႈၼႆ ၵွပ်ႈပိူဝ်ႈသင်လႄႈ မၼ်းဢမ်ႇလႆႈၼႆ မၼ်းယဝ်ႉၵႂႃႇယဝ်ႉ မၼ်းဢမ်ႇၸၢင်ႈဢဝ်ၶိုၼ်းလႆႈယဝ်ႉ။ မိူဝ်ႈပူၼ်ႉမႃးၼၼ်ႉ မိူဝ်ႈဝႃးပူၼ်ႉမႃးၼၼ်ႉ တေမိူၼ်ၶိုၼ်း မၼ်းဢမ်ႇလႆႈ တေဢဝ်ပွၵ်ႈၶိုၼ်းမႃးၶိုၼ်းလႄႈ ဢၼ်ႁဝ်းလႆႈႁဵတ်းသင်ၵႂႃႇမိူဝ်ႈဝႃးၼၼ်ႉ လႆႈႁဵတ်းသင်ၵႂႃႇမိူဝ်ႈၵၢင်ၼႂ်ၸဝ်ႉၼၼ်ႉ သမ်ႉပွၵ်ႈၶိုၼ်းၵႂႃႇမႄးၵႄႈၶႆၶိုၼ်း မႄးၵႄႈလိတ်ႈၶိုၼ်း ဢၼ်ဝႃႈၼႆႉ တိုၼ်းဢမ်ႇလႆႈလႃးလႃးယဝ်ႉၼႆ။ ပေႃးဢမ်ႇလႆႈလႃးလႃးၼၼ်ႉ သမ်ႉတေလႆႈႁဵတ်းႁိုဝ်လႃႇ။ မၼ်းၵေႃႈမိူၼ်ၵူၼ်းတၢႆၼႃႇ၊ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်၊ မိူၼ်ၼင်ႇႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈယဵဝ်ႈ၊ ပေႃးဢဝ်ပွၵ်ႈမႃးၶိုၼ်းၼႆ မၼ်းလီၵိၼ်ယူႇႁႃႉ၊ မၼ်းႁွမ်ဢႃႉ မၼ်းမဵၼ်ဢႃႉ မၼ်းမဵၼ်။ မဵဝ်းၶွင်တၢႆဝႆႉၼၼ်ႉ ဢဝ်မႃးၶိုၼ်း ၸွင်ႇတေပဵၼ်လႆႈ ဢမ်ႇပဵၼ်လႆႈ။ ပေႃးဢမ်ႇပဵၼ်လႆႈၼႆ တေႁဵတ်းၸိူင်ႉႁိုဝ် ၵေႃႈဢမ်ႇပေႃး ယႃႇပေၵႂႃႇဢဝ်မၼ်းမႃးၼၼ်ႉၼႃႇလီ။ ပွင်ႇဝႃႈၸိူင်ႉၼၼ်ၼႃႇ၊ ယႃႇပေဢဝ်လွင်ႈဢၼ်ၼၼ်ႉမႃးဝူၼ်ႉၼၼ်ႉၼႃႇလီ။ ပွင်ႇဝႃႈ ယႃႇပေဢဝ်မၼ်းမႃးၼၼ်ႉၼႃႇ။ ပေႃးဢဝ်မၼ်းမႃးၵေႃႈ တုၵ်ႉၶယဝ်ႉၵေႃႈ တုၵ်ႉၶထႅင်ႈၵူၺ်းၼႃႇ။ ၵေႃႈလႄႈ မၼ်းၵေႃႈပဵၼ်လွင်ႈတၢင်းတုၵ်ႉၶယူႇႁင်းမၼ်းၼႆယဝ်ႉၼႆ၊ သမ်ႉၵႂႃႇဢဝ်မႃးထႅင်ႈၵေႃႈ ၶႅၼ်းတုၵ်ႉၶသမ်ႉသွင်ထႅင်ႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းႁူႉၼႆႉ ပေႃးႁဝ်းႁူႉၸိူင်ႉၼၼ်ၼႆၼႆ တၢၼ်ႇႁဝ်းတေဝူၼ်ႉၼမ်ၵေႃႈ ဝူၼ်ႉၵႄႇပႅတ်ႈဢႃႈ၊ တၢၼ်ႇႁဝ်းတေတုၵ်ႉၶၼမ်ၵေႃႈ တုၵ်ႉၶၵႄႇၼၼ်ႉၼႃႇ။ တၢၼ်ႇႁဝ်းတေတုၵ်ႉၶၵႄႇၵေႃႈ မၼ်းတေဢမ်ႇမီးလွင်ႈတၢင်းတုၵ်ႉၶ မၼ်းတေမေႃပွႆႇၽႃႈဝၢင်းလႆႈ။ တၢၼ်ႇဢၼ်ႁူႉၵႄႇၵေႃႈ ႁူႉၼမ်မႃးၼၼ်ႉၼႃႇ။ တၢၼ်ႇဢၼ်ဝၢင်းလႆႈၼမ်မႃးၵေႃႈ ဝၢင်းလႆႈၵႄႇ၊ ဢၼ်ဝၢင်းလႆႈၵႄႇမႃးၵေႃႈ ႁတ်းဝၢင်းလႆႈမႃးၼၼ်ႉၼႃႇ။ ပေႃးႁဝ်းဢမ်ႇႁူႉလႃးလႃးၼႆ ၼႆႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႆ လၢမ်းႁဵတ်းၵႂႃႇၼႆ မၼ်းဢမ်ႇႁူႉၼႆၵေႃႈ မိူၼ်ၵႂၢႆးထႆၼႃးၼႃႇ။ ထႆၶဝ်ႈ ထႆၼႃးဢဝ်တင်းဝၼ်း ထႆၼႃးဢဝ်တင်းပီၼႃႇ ႁဝ်းဝႃႈ မိူၼ်ၼင်ႇၵႂၢႆးထႆၼႃးဝႃႈ။ ထႆယူႇၵူႈပီၵူႈပီ ပိူၼ်ႈၵေႃႈဢမ်ႇပၼ်ၵိၼ်ၶဝ်ႈဢိတ်းပွၵ်ႈ လႆႈၵိၼ်ယိူဝ်ႈၵိၼ်ယႃႈၵူၺ်းၼင်ႇၵဝ်ႇ။ ၶဝ်ႈပဵၼ်ၸိူင်ႉႁိုဝ် ဢၼ်မၼ်းႁဵတ်းပၼ်ပိူၼ်ႈၼၼ်ႉ မၼ်းဢမ်ႇႁူႉ ပိူၼ်ႈၵေႃႈဢမ်ႇပၼ်မၼ်းၵိၼ်။ မိူၼ်ၼၼ်ၼင်ႇၵဝ်ႇ ႁဵတ်းယူႇဢမ်ႇႁူႉ ဢမ်ႇႁူႉသမ်ႉႁဵတ်း မိူၼ်ၼင်ႇၵႂၢႆးထႆၼႃးဝႃႈ။ မၼ်းမိူၼ်ၼၼ်ၼႃႇ ႁဝ်းဝႃႈ။ ၸွင်ႇဝႃႈ ဢၼ်ႁဝ်းႁဵတ်း ႁဝ်းလူဝ်ႇလႆႈႁူႉ၊ ဢၼ်ႁဝ်းႁူႉၼၼ်ႉ ႁဝ်းလူဝ်ႇလႆႈႁဵတ်းၼၼ်ႉၼႃႇ။ ၸွင်ႇဝႃႈ ၸႂ်တီႈမၼ်းပဵၼ်ယူႇၵေႃႈ ႁူႉႁၼ်တၼ်းၸွမ်း၊ ႁဝ်းဢမ်ႇႁႄႉႁပ်ႉတပ်ႉမၼ်းလႆႈၵေႃႈ ႁူႉယူႇ။ ၵူၺ်းၵႃႈ ပေႃးပဵၼ်ၼၼ်ၼႆ ႁဝ်းတေသေၶိင်ႇသေၶၢဝ်းသေယၢမ်း လႆႈဝူၼ်ႉယူႇတိၵ်းတိၵ်းၵေႃႈ မၼ်းတေမီးဢထိပ်ႉပႄႇ မီးၽွၼ်းလီသင်လႃႇ။ ၵုမ်ႇၵႃႈမုင်ႈမွင်းၵေႃႈ မိူၼ်ၼင်ႇၼမ်ႉမၼ်းတိုၵ်ႉထူမ်ႈထူမ်ႈယူႇၼႆ ႁဝ်းၵေႃႈသမ်ႉတေမုင်ႈမွင်း ႁႂ်ႈဢီႈသင်မႃးၸွႆႈႁဝ်း မႃးၸွႆႈၵဝ်ၽွင်ႈလူးၼႆ။ ၽီပႂ်ႉႁူၺ်ႈပႂ်ႉလွႆ ၽီပႂ်ႉထိူၼ်ႇပႂ်ႉပႃႇပႂ်ႉထမ်ႈ ၶုၼ်ၽီၶုၼ်သၢင်ၶဝ် ယူႇတီႈလႂ်လုၵ်ႉတီႈလႂ်ၵေႃႈ မႃးၸွႆႈၽွင်ႈ၊ ၽြႃးတြႃးသင်ႇၶႃႇ မႃးၸွႆႈၵဝ်ၽွင်ႈလူးၼႆ မၼ်းၸွႆႈလႆႈၼင်ႇၵဝ်ႇ။ ၵေႃႈလိူဝ်ၼမ်ႉမၼ်းပေႃးထူမ်ႈမႃး ႁဝ်းသမ်ႉဢမ်ႇၶတ်းၸႂ်လုၺ်းဝႆးဝႆး ဢမ်ႇၶတ်းၸႂ်ဢွၵ်ႇဝႆးဝႆးၵေႃႈ ထူမ်ႈပႅတ်ႈမႃးလၢႆၵႄႈ တၢႆလွၵ်ႇလွၵ်ႇလၢႆလၢႆၵႄႈ မၼ်းယွၼ်ႉလႆႈလူး ၼမ်ႉမၼ်းပေႃးထူမ်ႈၶိုၼ်ႈယဝ်ႉၵေႃႈ လူဝ်ႇၼႅတ်ႈ ၼင်ႇႁိုဝ် မၼ်းတေပူၼ်ႉၼမ်ႉထူမ်ႈၼၼ်ႉၵေႃႈ လူဝ်ႇၶတ်းၸႂ် လုၺ်းႁႂ်ႈမၼ်းပူၼ်ႉလႆႈၼၼ်ႉၼႃႇ။ မိူဝ်ႈၼမ်ႉမၼ်းပႆႇႁႅင်းၼၼ်ႉ ပေႃးၼမ်ႉမၼ်းႁႅင်းမႃး မၼ်းလုၺ်းဢမ်ႇလႆႈၼႃႇ။ မိူဝ်ႈမၼ်းယင်း ၼမ်ႉမၼ်းယင်းတိုၵ်ႉမႃးယူႇလႄႈ မၼ်းတိုၵ်ႉထိုင်တႃတိၼ်ယူႇ တိုၵ်ႉထိုင်ႁူဝ်ၶဝ်ႇယူႇ တိုၵ်ႉထိုင်ဢႅဝ်ၵေႃႈ ထုၵ်ႇလီယၢင်ႈၵေႃႈယၢင်ႈ ထုၵ်ႇလီလႅၼ်ႈၵေႃႈလႅၼ်ႈ ထုၵ်ႇလီလုၺ်းၵေႃႈလုၺ်းၼၼ်ႉၼႃႇ။ တေမုင်ႈမွင်းႁႂ်ႈၽႂ်မႃးၸွႆႈ မၼ်းဢမ်ႇမီးၽႂ်တေၸွႆႈလႆႈ၊ ၽြႃး တြႃး သင်ႇၶႃႇၵေႃႈ ဢမ်ႇၸွႆႈလႆႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းတေႁႂ်ႈသင်မႃးၸွႆႈလႃႇ၊ လိူဝ်သေႁဝ်းလူဝ်ႇၶတ်းၸႂ်လႄႈ သိုပ်ႇၵႂႃႇၵူၺ်းၼႃႇ၊ ဢမ်ႇမီးၽႂ်တေမႃးၸွႆႈႁဝ်းလႆႈ။ ၼႆႉ ၵွပ်ႈပိူဝ်ႈၼၼ်ၼႃႇ မဵဝ်းဢၼ်မုင်ႈမွင်းႁဵတ်းယူႇ ဢမ်ႇႁူႉၼႆႉ မၼ်းမိူၼ်ၼၼ်ဝႃႈ။ တူဝ်ၸဝ်ႈၵဝ်ႇ တေၶတ်းၸႂ်ၼႆႉ သမ်ႉဢမ်ႇၸႂ်ႈၼႆႉ သမ်ႉမုင်ႈမွင်းဝႃႈ မၼ်းပဵၼ်သင် ပေႃးထိုင်ဝၼ်းထိုင်ၶိင်ႇ ထိုင်ၶၢဝ်းထိုင်ယၢမ်းမၼ်းမႃးၵေႃႈ တေလႆႈၵူၺ်းၼႆႉ တြႃး တေလႆႈၵူၺ်းၼိပ်ႉပၢၼ်ႇ ၼၼ်ဝႃႈၼႆႉ ႁဝ်းတိုၼ်းတေလႆႈယူႇမၢၼ်ႇမၢၼ်ႇၼႃႇ သမ်ႉဝႃႈၸိူင်ႉၼႆ တၢင်းတႄႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ယူႇၵႂႃႇပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၵၼ် ၵႂႃႇပဵၼ်ၵူၼ်းၵေႃႈ ႁိုင်ပေႃး ပျေႃႇမူၼ်ႈသိူဝ်း ၵိုင်ႇတၢၼ်ႇပဵၼ်ၵူၼ်းၼိုင်ႈၼိုင်ႈၵႂႃႇၼႆႉ မၼ်းပႆႇပျေႃႇတဵမ်ထူၼ်ႈတိူဝ်ႉ။ ပေႃးမိူဝ်ႈလႂ်ပျေႃႇတိုၵ်ႉမႃးၵွၼ်ႇဢႃႈ ပေႃးႁဵတ်းလီလီၵၢၼ်တြႃးၼႆႉ ၼႆႉ ပွင်ႇဝႃႈၸိူင်ႉၼၼ်ဝႃႈၼၼ်။ ၼမ်ႉမၼ်းၶိုၼ်ႈမႃးၵေႃႈ ဢမ်ႇၵူဝ်ၼႃႇ။ ၽူၼ်တူၵ်းမႃးၵေႃႈ သမ်ႉလႅၼ်ႈၼႅတ်ႈႁူမ်ႇမၼ်းၼႃႇ။ ၽူၼ်တူၵ်း ႁူဝ်း တီႈယူႇတၼ်းသဝ်းႁဝ်းၼႆႉ ႁူဝ်း ႁိူၼ်းတီႈယူႇႁဝ်းလႄႈသင် ၵျွင်းတီႈယူႇႁဝ်းလႄႈသင်ၼႆႉ မၼ်းပေႃးႁူဝ်ယူႇယဝ်ႉၼႆႉ ႁဝ်းၵေႃႈသမ်ႉပွႆႇမၼ်းႁူဝ်တိၵ်းတိၵ်းၼၼ်ႉၼႃႇ။ ၵမ်းမၼ်းတေယိူတ်းၵႂႃႇလႅတ်ႇၼၼ်ႉ ၽူၼ်ၼၼ်ႉၼႆႉ ႁဝ်းသမ်ႉၵႂႃႇၵုပ်းမၼ်းၵေႃႈ မႃးမိူဝ်ႈလႂ်ၵေႃႈ ႁူဝ်မိူဝ်ႈၼၼ်ႉတိၵ်းတိၵ်းၵႂႃႇၼႃႇ။ လႄႈ ပေႃးႁဝ်းဢမ်ႇႁူႉၸၵ်းမႄးၸၵ်းၵုပ်း ဢၼ်လႂ်မၼ်းၸုတ်ႈယွမ်းၵႂႃႇ ႁဝ်းသမ်ႉဢမ်ႇမေႃမႄးမၼ်း ဢမ်ႇမေႃတူၺ်းမၼ်း။ တူဝ်ႁဝ်းၸႂ်ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်လႂ်ႁဝ်းဢမ်ႇပႆႇလႆႈႁဵတ်း ဢၼ်လႂ်ႁဝ်းဢမ်ႇပႆႇလႆႈႁတ်းၼႆႉၵေႃႈ ႁဝ်းၵေႃႈသမ်ႉဢမ်ႇၶတ်းၸႂ်သုၵ်ႈသီႇ ႁႂ်ႈမၼ်းပေႃးၸိုၼ်ႈပွတ်ႇၶၢဝ်သႂ်။ ၵၢၼ်တၢင်းလီ တၢင်းထွတ်ႈတၢင်းမျၢတ်ႈၼႆႉ ႁဝ်းသမ်ႉဢမ်ႇႁဵတ်း ႁဝ်းသမ်ႉႁဵတ်းလွင်ႈတၢင်းၵၢၼ်ဢၵုသူဝ်ႇတိၵ်းတိၵ်း။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ပေႃးထိုင်ၵမ်းလိုၼ်းသုတ်းမႃးၼႆၵေႃႈ မၼ်းတေၼႅင်ၸႂ်ဢႃႈ။ ၵွပ်ႈပိူဝ်ႈၼၼ်ဢႃႈ လွင်ႈၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းႁူႉၼႆၶႅၼ်းၼႃႇ ပေႃးႁူႉဝႃႈမၼ်းလီၵေႃႈ ႁဝ်းၵေႃႈတေဝႄႈမၼ်းၼၼ်ႉၼႃႇ။ ပေႃးႁူႉမၼ်းလီၼႆ ႁဝ်းတေဢဝ်ၼၼ်ႉၼႃႇ။ လီၵေႃႈဢမ်ႇႁူႉ ဢမ်ႇလီၵေႃႈဢမ်ႇႁူႉ၊ ပိူၼ်ႈဝႃႈလီၵေႃႈလီၸွမ်းပိူၼ်ႈ၊ ပိူၼ်ႈဝႃႈႁၢႆႉၵေႃႈႁၢႆႉၸွမ်းပိူၼ်ႈ ၸိူင်ႉၼၼ်ၼႆ ၵွႆးဢႃႈ ဢမ်ႇလႆႈ။ ပေႃးဢဝ်ပိူၼ်ႈဝႃႈတိၵ်းတိၵ်းၵေႃႈ ဢမ်ႇလႆႈ။ မၼ်းလူဝ်ႇလႆႈဢဝ်ၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်တူၺ်း။ လိူဝ်သေၼၼ်ႉၼႆၵေႃႈ တေလႆႈထွမ်ႇဢဝ်ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်းႁေႃးဝႆႉၼႆႉ။ ၽြႃးပဵၼ်ၸဝ်ႈၵေႃႈႁေႃးဝႆႉယူႇဝႃႈ ယႃႇပေၼႅတ်ႈယုမ်ႇၵဝ်တိူဝ်ႉ ဢၼ်ၵဝ်ႁေႃးဝႆႉၼၼ်ႉ။ သင်ဝႃႈသူၶဝ်ႈၵႂႃႇႁဵတ်းၵၢၼ်ၵႂႃႇယဝ်ႉၼႆ ပေႃးမိူဝ်ႈလႂ်သူႁၼ် သူၵေႃႈယုမ်ႇ၊ မိူဝ်ႈလႂ်သူထိုင် သူၵေႃႈယုမ်ႇၼႆ ၽြႃးပဵၼ်ၸဝ်ႈၵေႃႈယင်းဝႃႈၸိူင်ႉၼၼ်။ ဢၼ်ၶဝ်လၢတ်ႈလွၵ်ႇလွၵ်ႇလၢႆလၢႆၵေႃႈ ယႃႇပေၼႅတ်ႈယုမ်ႇ၊ ပေႃးဢမ်ႇႁဵတ်းတူၺ်းၼႆ ယႃႇပေပဵၼ်ၵူၼ်းယုမ်ႇငၢႆႈဝႃႈ။ ပိူၼ်ႈဝႃႈလီၵေႃႈလီတိၵ်းတိၵ်း ဢမ်ႇၸႂ်ႈၼႃႇ၊ ႁဝ်းလူဝ်ႇႁဵတ်းၸၢမ်းတူၺ်းၼၼ်ႉၼႃႇ။ ၸႅတ်ႈႁႃႉ ဢမ်ႇၸႅတ်ႈ၊ မၼ်းတေမျၢတ်ႈႁႃႉ တေၸႅတ်ႈႁႃႉၼႆၼႃႇ။ ၵူၼ်းႁဝ်းၵမ်ႈၼမ် မၼ်းသမ်ႉယွင်ႇဢၼ်မျၢတ်ႈလူး။ တီႈၼၼ်ႈမျၢတ်ႈ တီႈၼႃႈမျၢတ်ႈၼၼ်ႉၼႃႇ၊ တီႈၼႆႈၶႅမ်ႉ တီႈၼႆႈၶိုၵ်ႉဝႃႈၼႆ၊ မျၢတ်ႈသင်ၼႃႇ မျၢတ်ႈသူးတွင်းသင်ၵေႃႈလႆႈဝႃႈၼႆဝႃႈ။ သူးတွင်းသင်ၵေႃႈတဵမ်ထူၼ်ႈဝႃႈ။ ၵႆႉၵႆႉလႆႈထုၵ်ႇထီႇထုၵ်ႇႁူၺ်ဝႃႈ၊ ၵႆႉၵႆႉမီးၸူၵ်ႈမီးလၢပ်ႈဝႃႈ၊ မျၢတ်ႈၼႃႇၼႆ မၼ်းၵေႃႈယွၼ်ႉၼႃႇ မျၢတ်ႈၸိူင်ႉၼၼ်ၵူၺ်းၼႃႇ။ ဢၼ်ၸႅတ်ႈယူႇ မၼ်းယူႇၼႂ်းတူဝ်ၼႂ်းၸႂ် မၼ်းသမ်ႉဢမ်ႇႁၼ်ၼႃႇ။ ၵမ်ႈၼမ်ၼႆႉ ၵူၼ်းႁဝ်းမၼ်းၵေႃႈယွင်ႇဢၼ်မျၢတ်ႈဢႃႈ၊ မၼ်းၶႂ်ႈလႆႈဢၼ်ၸႅတ်ႈ။ ဢၼ်ၸႅတ်ႈတီႈမၼ်းမီးယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ သၢင်းသၢင်းလၢင်းလၢင်းၼႆႉ ႁဝ်းသမ်ႉဢမ်ႇၶႂ်ႈထူပ်းမၼ်း။ သမ်ႉယူႇမႃး မၼ်းပဵၼ်ၽိူဝ်ႉပဵၼ်ၽီယူႇၼၼ်ႉၼႃႇ။ တီႈတႄႉ ၶွင်လီမၼ်းမီးၼႂ်းတူဝ်ၼႂ်းၸႂ်ႁဝ်း သမ်ႉဢမ်ႇႁၼ်။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉၼႆႉ ၵွပ်ႈပိူဝ်ႈၶႂ်ႈၶူၼ်ႉႁႃ လွင်ႈဢၼ်လီဢၼ်ထွတ်ႈဢၼ်မျၢတ်ႈၼႆႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်း၊ ဢၼ်ၸႅတ်ႈဢၼ်ၸၢင်ႇၼႆႉ မီးၼႂ်းတူဝ်ၼႂ်းၸႂ်ႁဝ်းၼႆႉ ယႃႇပေၵႂႃႇယွင်ႇႁႃဢၼ်မျၢတ်ႈ၊ လူဝ်ႇတူၺ်းႁႃဢၼ်ၸႅတ်ႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵေႃႈသမ်ႉလူဝ်ႇတူၺ်းဢၼ်ၸႅတ်ႈၼင်ႇၵဝ်ႇ။ ပေႃးမၼ်းၸႅတ်ႈဢမ်ႇၸႅတ်ႈၵေႃႈ ႁဝ်းမႃးႁႃဢဝ် ၼႂ်းၶၢဝ်းတၢင်းလၢႆဝၼ်းဢဝ်လႃႇၼႆႉ 8 ဝၼ်းဢဝ်လူး။ ၸဵပ်းဢမ်ႇၸဵပ်း ၶိုၼ်ႈဢမ်ႇၶိုၼ်ႈ ႁဝ်းႁၼ်လႆႈလီလီၼႃႇ။ တုၵ်ႉၶမွၵ်ႈၵႃႈႁိုဝ် ၸဵပ်းမွၵ်ႈၵႃႈႁိုဝ် မိူဝ်ႈႁဵတ်းၵႄႈၼၼ်ႉၼေႃႈ ပေႃးဝၢႆးသေပေႃးယဝ်ႉၵေႃႈ သမ်ႉႁၢႆၵႂႃႇမူတ်းၼင်ႇၵဝ်ႇ။ မိူဝ်ႈႁဝ်းႁဵတ်းၵႄႈ မၼ်းၶႂ်ႈယၢပ်ႇဢိတ်းၼိုင်ႈ ပေႃးပူၼ်ႉၵႂႃႇ ႁဝ်းၵေႃႈဝဝ်တူဝ်ဝဝ်ၸႂ်။ ၵွပ်ႈပိူဝ်ႈၼၼ်ၼႆလႄႈ ၸႂ်တီႈမၼ်းပဵၼ်ယူႇၼၼ်ႉ မၼ်းဝူၼ်ႉတၢင်းၼႃႈၼႆၵေႃႈ ပေႃးမႃးဝူၼ်ႉတူၺ်းလၢမ်းတူၺ်းတၢင်းၼႃႈၼၼ်ႉ ၸႂ်တီႈဢၼ်ႁဝ်းဝူၼ်ႉထၢင်ႇဝႆႉတၢင်းၼႃႈၼၼ်ႉ မၼ်းတေပဵၼ်တႄႉယူႇႁႃႉ တေလႆႈတႄႉယူႇႁႃႉ ဢၼ်ႁဝ်းဝူၼ်ႉဝႆႉမိူဝ်ႈၽုၵ်ႈ တေပဵၼ်ႁိုဝ်မႃး။ ဝူင်ႈၼႃႈတေပဵၼ်ႁိုဝ်မႃး လိူၼ်ၼႃႈ ၸၢတ်ႈၼႃႈ ပီၼႃႈ တေပဵၼ်သင်မႃးၼႆ ၸႂ်ဢၼ်တီႈႁဝ်းတိုၵ်ႉဝူၼ်ႉယူႇတၢင်းၼႃႈၼႆႉ ၵမ်ႈၼမ်ၼႆႉ ၵူၼ်းႁဝ်းၼႆႉ ဢဝ်လွင်ႈတၢင်းၼႃႈမႃးဝူၼ်ႉ ပဵၼ်လွင်ႈတၢင်းသိူဝ်းသႃႇၸႂ် ၸူဝ်ႈၵႅပ်ႉဢွၼ်ႇၵမ်းလဵဝ်ၵေႃႈ ယင်းလီၼၼ်ႉၼႃႇ။ ဢၼ်ပူၼ်ႉၵေႃႈပူၼ်ႉယဝ်ႉ ၵဝ်လႆႈသုမ်းၵႂႃႇ ၵဝ်လႆႈသေၵႂႃႇ ၵဝ်လႆႈမူတ်းၵႂႃႇၵေႃႈ ပွၵ်ႈတေမႃးၼႆႉ ဢဝ်မႂ်ႇၵႂႃႇ၊ ပွၵ်ႈတေမႃးၼႆႉ ၵဝ်ဢမ်ႇငိူဝ်ႈ၊ ပွၵ်ႈတေမႃးၼႆႉ ၵဝ်တေၶတ်းၸႂ်ႁဵတ်းႁႂ်ႈမၼ်းလႆႈယဝ်ႉဢႃႈ ပွၵ်ႈတေမႃးၼႆႉၼႃႇ။ မၼ်းယင်းပႆႇပူၼ်ႉမိူဝ်ႈၽုၵ်ႈတိူဝ်ႉၼႆႉ ပေႃးဝူၼ်ႉဝႆႉတႃႇမိူဝ်ႈၽုၵ်ႈၵေႃႈၼႃႇ မိူၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼႃႇၵေႃႈ ယႃႇပေဝႃႈၵၢၼ်တြႃးတိူဝ်ႉ ၵၢၼ်ပၢႆးမၢၵ်ႈမီးလီပဵၼ် ၵၢၼ်ယူႇၵၢၼ်သဝ်း ၵၢၼ်တႄႇၼႃႈႁေႃတေႃႇႁိူၼ်း ၵၢၼ်ပုၵ်ႇၵၢၼ်သွမ်ႈၵေႃႈ မိူၼ်ၼၼ်ၼႃႇ။ ပေႃးၵဝ်ႁဵတ်းဢၼ်ၼႆႉဝႆႉၼႆ ဢၢတ်ႈတေလႆႈၶၢႆလီ ၵႃႈၶၼ်မၼ်းတေၶိုၼ်ႈ ၵႃႈၶၼ်ၵုၼ်ႇမၼ်းတေၶႅမ်ႉ ႁဝ်းပေႃးဝူၼ်ႉဝႆႉလွင်ႈတၢင်းၼႃႈ မိူၼ်ႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မိူဝ်ႈၼႆႉဢမ်ႇလႆႈၵေႃႈ ပွၵ်ႈတေမႃးၵွၼ်ႇၵႂႃႇၼႆ။ မိူဝ်ႈၼႆႉဢမ်ႇလႆႈ မိူဝ်ႈၽုၵ်ႈၵႃႈ မိူဝ်ႈၽုၵ်ႈဢမ်ႇလႆႈၵေႃႈ ပၢတ်ႈတေမႃး လိူၼ်တေမႃးၵွၼ်ႇၵႃႈ ပီတေမႃး ၸၢတ်ႈတေမႃးၵေႃႈ တေလႆႈယူႇၵႃႈ ႁဵတ်းၵႂႃႇႁဵတ်းမႃး မၼ်းယိင်ႈယူႇယိင်ႈၵႆ တိၵ်းတိၵ်းၵၼ်ၼႃႇ မၼ်းဢမ်ႇၸမ်ၼေႃႈ။ ဢၼ်ၼၼ်ႉၼႃႇ လွင်ႈတၢင်းၼႃႈၼႆႉ မၼ်းမိူၼ်ၵူၼ်းၼွၼ်းလပ်းၵူၺ်းၼင်ႇၵဝ်ႇ ဢၼ်ႁဝ်းဝူၼ်ႉတၢင်းၼႃႈၼၼ်ႉ ထိုင်မိုၼ်းတႃမႃးႁၢႆမူတ်း ဢမ်ႇမီးသင်တႄႉ။ ဝူၼ်ႉၸွမ်းလူမ်းၸွမ်းၼၼ်ႉၵူၺ်းၼႃႇ မၼ်းဢမ်ႇမီးတႄႉၼႃႇ။ မိူၼ်လူမ်းႁႂ်ႈၽတ်ႉၵႂႃႇၵူၺ်းၼႃႇ ဢမ်ႇမီးၼမ်ႉမီးတူဝ်သင်တႄႉၼႃႇ ဢဝ်ဝူၼ်ႉလွင်ႈတၢင်းၼႃႈၼႃႇ။ ပေႃးႁဝ်းႁူႉၸိူင်ႉၼႆၵေႃႈ တၢၼ်ႇႁဝ်းတေဝူၼ်ႉၼမ်ၵေႃႈဝူၼ်ႉၵႄႇ တၢၼ်ႇႁဝ်းတေဝူၼ်ႉၵႄႇၵေႃႈ ႁဝ်းၵေႃႈဢမ်ႇၶႂ်ႈဝူၼ်ႉပႅတ်ႈယဝ်ႉ ၵွပ်ႈပိူဝ်ႈမၼ်းဢမ်ႇမီးဢၵျူဝ်းသင်တႄႉ။ ၵေႃႈၼႆ ႁဝ်းႁၼ်ယူႇၼႆၵေႃႈ သမ်ႉမႃးဝူၼ်ႉၸွမ်း၊ ဝူၼ်ႉယူႇၵေႃႈ သမ်ႉမႃးႁၼ်ၸွမ်း ၸိူင်ႉၼႆ။ ဢၼ်ၼႆႉၵေႃႈ သမ်ႉမိူၼ်ၵူၼ်းတႃမွတ်ႇဝႃႈ ဢၼ်ႁဝ်းႁႃမိူဝ်ႈလဵဝ်ၼႆႉ တီႈႁဝ်းမႃးၼင်ႈလပ်းတႃႁႃၼႆႉ ပိူၼ်ႈႁွင်ႉဝႃႈ ၽႃႇဝၼႃႇၵိတ်ႉၸ။ ၼင်ႈယူႇ ဢီႈသင်ၵေႃႈဢမ်ႇႁၼ် ၸိူင်ႉၼႆ သမ်ႉၵႂႃႇႁၼ်တီႈဢၼ်မၼ်းဢမ်ႇမီးၼမ်ႉမီးတူဝ် ၸိူင်ႉၼႆ ပွင်ႇဝႃႈပဵၼ်ၵူၼ်းမွတ်ႇဝႃႈ ပေႃးႁဝ်းဢမ်ႇႁၼ်ၼၼ်ႉ။ ၵေႃႈၼႆႉ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼႆႉ ယွၼ်ႉပိူဝ်ႈသင်ၼႆ ထိုင်တီႈၵမ်းလိုၼ်းသုတ်းမႃး။ ပေႃးမိူဝ်ႈလႂ်မၼ်းထၢမ်မႃး ယွၼ်ႉပိူဝ်ႈသင်လႄႈပဵၼ်ၼႆ ၸႂ်ၼႆႉ ႁဵတ်းသင်မၼ်းဢမ်ႇထိင်းလႆႈ၊ ႁဵတ်းသင်မၼ်းဢမ်ႇၵုမ်းပိူင်ႇ ဢုပ်ႉပိူင်ႇလႆႈ၊ ႁဵတ်းသင်သမ်ႉဝႃႈ မၼ်းမိူၼ်ၼင်ႇပဵၼ်ၸႂ်ၵဝ်ယူႇ၊ ၵူၺ်းၵႃႈ ၵဝ်သမ်ႉဢမ်ႇဢုပ်ႉပိူင်ႇမၼ်းလႆႈ။ ယႃႇပေမၼ်းဝူၼ်ႉၵေႃႈဝူၼ်ႉယူႇ၊ ယႃႇပေမၼ်းၶီၵေႃႈၶီယူႇ၊ ယႃႇပေမၼ်းမႆႈၸႂ်ၵေႃႈသမ်ႉမႆႈၸႂ်ယူႇၼႆ။ ႁႂ်ႈမၼ်းဝၢင်းလွင်ႈတၢင်းမႆႈၸႂ်လူးၼႆ သမ်ႉဢမ်ႇဝႃႈလႆႈ သမ်ႉဢမ်ႇပဵၼ်လႆႈလႃႇ။ လိုဝ်ဝႃႈမၼ်းပဵၼ်ၸႂ်ၵဝ် ၵဝ်သမ်ႉဢမ်ႇဝႃႈလႆႈလႃႇၼေႃႈၼႆ မၼ်းၵေႃႈထုၵ်ႇလီဝူၼ်ႉ ထုၵ်ႇလီထၢမ်ၼင်ႇၵဝ်ႇ။ ၵွပ်ႈပိူဝ်ႈသင်လႄႈပဵၼ်ၼၼ်၊ ၵွပ်ႈပိူဝ်ႈဝႃႈမၼ်းဢမ်ႇၸႂ်ႈၸႂ်ႁဝ်းၼၼ်ႉၼႃႇ တီႈသုတ်းမၼ်း။ ပေႃးမၼ်းပဵၼ်ၸႂ်ႁဝ်းၵေႃႈ ႁဝ်းလူဝ်ႇဝူၼ်ႉသင်ၵေႃႈ မိူၼ်ၸႂ်ႁဝ်းဝူၼ်ႉ ၼၼ်ႉၼႃႇ ၸင်ႇလႆႈႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း မီးယုမ်ႉၶူဝ်ၶူဝ်။ ၵူၼ်းႁဝ်းတႄႉၵေႃႈ ယုမ်ႇမႃးၶႂ်ႈထူပ်းဢၼ်ၼႆႉ ၵူႈဝၼ်းၵူႈဝၼ်းၼႆႉ လွင်ႈဢၼ်ၶီၸႂ်မွင်ၸႂ် လွင်ႈဢၼ်ၸႂ်သုသိသုၵ်ႉသၵ်ႉ လွင်ႈဢၼ်ၶႂ်ႈႁွင်ႉၶႂ်ႈႁႆႈၼႆႉ တိုၼ်းမႃးၶႂ်ႈႁၼ် တိုၼ်းမႃးၶႂ်ႈလႆႈ တိုၼ်းမႃးၶႂ်ႈထူပ်း။ ၵူၺ်းမၼ်းၸမ်ပဵၼ်လႆႈယူႇႁႃႉၼႆ ၼိုင်ႈဝၼ်းၼိုင်ႈၸဝ်ႉၼႆႉ ပေႃးႁဝ်းတိုၼ်ႇမႃး မၢင်ပွၵ်ႈၵေႃႈလီလူး၊ ၵမ်းပေႃးၵၢင်ဝၼ်းမႃး ပေႃးပဵၼ်ယဝ်ႉဢႃႈ ပေႃးလႅၵ်ႈလၢႆႈယဝ်ႉဢႃႈ ၵမ်းၵေႃႈၸႃႉဢေႃႈ။ ၵမ်းပေႃးထိုင်လႃႈဝၼ်းမႃး ပေႃးလႅၵ်ႈလၢႆႈထႅင်ႈယဝ်ႉဢႃႈ ၵမ်းၵေႃႈလီဢေႃႈ။ ၵမ်းပေႃးၶမ်ႈမႃးၵေႃႈ လီၵေႃႈလူႇလူႇ ဢမ်ႇလီၵေႃႈလူႇလူႇ။ တေႃႇၼင်ႇၼိုင်ႈဝၼ်းၼႆႉ မၼ်းပေႃးပဵင်းၼိုင်ႈလၢႆၵႂႃႇလၢႆမဵဝ်းၼႃႇ၊ မၼ်းပေႃးလႅၵ်ႈလၢႆႈၵႂႃႇလၢႆၸိူဝ်ႉလၢႆလွင်ႈဢႃႈ။ တေႃႇႁဝ်းမႃးၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၵမ်းလီဢေႃႈ ၵမ်းၶီဢေႃႈ ၵမ်းၵေႃႈဝၢင်းလႆႈ ပွႆႇလႆႈ ၵမ်းၵေႃႈဢမ်ႇဝၢင်းလႆႈ ၵမ်းၵေႃႈလိူဝ်ၸႂ်ၼႃႇ။ မၼ်းပေႃးလႅၵ်ႈလၢႆႈယူႇလီလီၵွၼ်ႇၼႃႇ။ ပေႃးႁဝ်းတေၵႂႃႇ ဢဝ်ဢသၢၵ်ႈႁဝ်း ၵႂႃႇၽၢၵ်ႇဝႆႉတီႈလွင်ႈဢၼ်ပျေႃႇမူၼ်ႈသိူဝ်းၼႆႉ ၸွင်ႇမၼ်းၵိုင်ႇတၢၼ်ႇၽၢၵ်ႇဢဝ်ႁႃႉၼႆ မၼ်းၵိုင်ႇတၢၼ်ႇ ၵွပ်ႈပိူဝ်ႈမၼ်းမီးတႄႉ ဢမ်ႇပဵၼ်တႄႉ။ ဢၼ်ႁဝ်းၶႂ်ႈလႆႈဢၼ်ပျေႃႇမူၼ်ႈသိူဝ်းၼၼ်ႉ မၼ်းဢမ်ႇၸႂ်ႈလႆႈမႃးလွၵ်ႇလွၵ်ႇလၢႆလၢႆ၊ တေလႆႈသေဝႃႇသေႁႅင်း တေလႆႈသေၶိင်ႇသေၶၢဝ်းသေယၢမ်း တေလႆႈႁိူဝ်ႉလႆႈမွႆႈ တေလႆႈယၢပ်ႇလႆႈၽိုတ်ႇယွၼ်ႉမၼ်း။ ပေႃးလႆႈမႃးၼႆ ၵမ်းလဵဝ်ဝႆႉ ပေႃးႁၢႆဢဝ် ဢၼ်ႁဝ်းၶႂ်ႈလႆႈၼၼ်ႉ။ ဝူၼ်ႉတူၺ်း မိူၼ်ႁဝ်းၵႂႃႇႁဵတ်းၵၢၼ်ႁဵတ်းငၢၼ်းၼႃႇ ၵူၼ်းႁဵတ်းဝၼ်းလႂ် ၵုမ်ႇဝၼ်းၼၼ်ႉၵႂႃႇၼၼ်ႉ မိူၼ်ၵူၼ်းၵႂႃႇႁဵတ်းၵၢၼ်ဝၢၼ်ႈမိူင်းပိူၼ်ႈၼၼ်ႉ မိူၼ်လုၵ်ႈဢွၼ်ႇၸၢႆးဢသင် လုၵ်ႈဢွၼ်ႇယိင်းဢသင်ၸိူဝ်းၼႆႉ ၵႂႃႇႁဵတ်းၵၢၼ် မုင်ႈမွင်းပႂ်ႉငိုၼ်းလိူၼ်၊ မၢင်ၵေႃႉၵႂႃႇႁဵတ်းၵၢၼ်ၵႂႃႇဝိူၵ်ႇ 3 ဝၼ်း 7 ဝၼ်း လႄႈသင် မၢင်ပွၵ်ႈႁဵတ်းၵၢၼ်တင်းလိူၼ်ၼေႃႈ။ ပေႃးၵႂႃႇႁဵတ်းၵၢၼ်တင်းလိူၼ်မႃးၼႆႉ ပေႃးၵႂႃႇထုၵ်ႇငိုၼ်းမႃး လႆႈသေ 6-7 ၽၼ်းမႃး လႆႈမိုၼ်ႇမိုၼ်ႇမႃး ဢၼ်မၼ်းၶႂ်ႈလႆႈ မၼ်းပေႃးဝူၼ်ႉဝႆႉ မိူဝ်ႈမၼ်းပႆႇလႆႈတိူဝ်ႉၼၼ်ႉ ၶႂ်ႈလႆႈၽူင်းဢႃႈ ၶႂ်ႈလႆႈၶူဝ်းၼုင်ႈၶူဝ်းဝႆႁႃႉ မၼ်းပေႃးဝူၼ်ႉဝႆႉဝႃႈ ပေႃးလႆႈမႃးလိူဝ်ၼၼ်ႉ လူဝ်ႇၵႂႃႇဢႅဝ်ႇ ၼႆႉ ပေႃးၵႂႃႇဢႅဝ်ႇဢိၵ်ႇၶိုၼ်းၼိုင်ႈၼႆႉၵေႃႈ ပေႃးသဵင်ႈဢဝ်ၼႃႇ ငိုၼ်းၼႆႉ ဢၼ်ႁဵတ်းၼႆႉ ႁဵတ်းမႃးပဵၼ်လိူၼ်ၼႃႇ။ ၵူၺ်းၵႃႈ ပေႃးၵႂႃႇဢႅဝ်ႇမူၼ်ႈပျေႃႇၼႆႉ ၶိုၼ်းလဵဝ်ၵူၺ်း သဵင်ႈဢဝ်။ မိူဝ်ႈၽုၵ်ႈမႃး မၼ်းၼင်ႈဢဝ် လူဝ်ႇႁဵတ်းၵၢၼ်ထႅင်ႈဢဝ်။ ဢၼ်ၼႆႉ ႁဝ်းမႃးဝူၼ်ႉတႅၵ်ႈၼိူင်းၵၼ်ၼႃႇ၊ ဢၼ်ပျေႃႇၼႆႉ ၸူဝ်ႈၵႅပ်ႉၵမ်းလဵဝ် ၸူဝ်ႈၶိုၼ်းၵမ်းလဵဝ်ဝႆႉ၊ ၸူဝ်ႈဢၼ်ႁဝ်းလႆႈၼုင်ႈလႆႈဝႆၵမ်းလဵဝ်ဝႆႉ။ ပေႃးလိူဝ်သေၼၼ်ႉမႃး ဢၼ်ႁဝ်းၵႃႈၸူဝ်ႈဢၼ်ႁဝ်းတေလႆႈမႃးၼႆႉ ၸႂ်ႉၶၢဝ်းယၢမ်းဢၢၼ်ႇႁူဝ်လိူၼ်မၼ်းၼႃႇ။ ပေႃးဢၼ်မၼ်းမီးၵႃႈမီးၶၼ်ၵေႃႈ မၢင်ပွၵ်ႈၼႆႉ ပဵၼ် 5-6 လိူၼ်ၼႃႇ။ ပေႃးႁဝ်းၶႂ်ႈလႆႈလူတ်ႉၶိူင်ႈသိင်ႇၵႄႇၸိူဝ်းၼႆႉ ၶႂ်ႈလႆႈလူတ်ႉလႆႈၵႃးၸိူဝ်းၼႆႉ ၸႂ်ႉၶၢဝ်းယၢမ်းၸူႉငိုၼ်း ၶႂ်ႈလႆႈၶမ်းဢႃႈ ၶႂ်ႈလႆႈၶူဝ်းယွင်ႈၶူဝ်းသင်ၸိူဝ်းၼႆႉ ၶႂ်ႈလႆႈ ပေႃးဢၼ်မီးၵႃႈမီးၶၼ်ၸိူဝ်းၼႆႉ မၢင်ၵေႃႉလႆႈႁဵတ်းၵၢၼ်ယူႇ 3 လိူၼ် 6 လိူၼ်ပုၼ်ႉ။ ပေႃးလႆႈမႃးယဝ်ႉၼႆၵေႃႈ တေႃႇတေမႃးလဵၼ်ႈၼႆ မွၵ်ႈ 2-3 ဝၼ်း 5-6-7 ဝၼ်း တေႃႇတေမႃးၼမ်တႄႉတႄႉၵေႃႈ ဢမ်ႇပူၼ်ႉလိူၼ်ၵႂႃႇ မၼ်းၵေႃႈဢိမ်ႇယဝ်ႉဢႃႈ။ ၵေႃႈၼႆ တၢင်ႇၸိူဝ်ႉတၢင်ႇဢၼ် ၽုတ်းပေႃႇမႃး ထၢမ်ၶႂ်ႈလႆႈထႅင်ႈဢၼ်ၼႃႇ။ ဢၼ်ၼႆႉ ႁဝ်းဝႃႈတႅၵ်ႈၼိူင်းၼႆႉ လွင်ႈဢၼ်ပျေႃႇမူၼ်ႈဢၼ်သိူဝ်းၼၼ်ႉ ၵႃႈၸူဝ်ႈႁဝ်းတေလႆႈမႃးၼႆႉၼႆႉ တၢင်းယၢပ်ႇတၢင်းၽိုတ်ႇ တၢင်းႁိူဝ်ႉတၢင်းမွႆႈ တၢင်းၶိင်ႇၶႃႈၶၢဝ်းယၢမ်း ဢၼ်ႁဝ်းလႆႈသေပူၼ်ႉၵႂႃႇ ဢၼ်ႁဝ်းလႆႈသေဝႃႇသေႁႅင်းႁဝ်းၸိူဝ်းၼႆႉ မၼ်းၸႂ်ႉၶၢဝ်းယၢမ်းႁိုင်ၼႃႇ။ ၵႃႈၸူဝ်ႈတေလႆႈမႃး ဢၼ်ပျေႃႇမူၼ်ႈသိူဝ်းၼၼ်ႉ မၼ်းသမ်ႉယူႇၸွမ်းႁဝ်းႁိုင်ၼႃႇ။ ဢၼ်ပျေႃႇမူၼ်ႈသိူဝ်းၼၼ်ႉ ယူႇၸူဝ်ႈၶိုၼ်းၸူဝ်ႈဝၼ်းၵူၺ်း။ ပေႃးႁဝ်းပဵၼ်ၵူၼ်းၶီႈဢႅဝ်ႇ ႁဝ်းဢမ်ႇမီးလုၵ်ႈမီးမေးၸိူဝ်းၼႆႉ ပေႃးပဵၼ်လုၵ်ႈဢွၼ်ႇၸၢႆးၼႆ လုၵ်ႈဢွၼ်ႇယိင်းၸိူဝ်းၼႆႉ ဢၼ်ၶဝ်ဢမ်ႇမီးၸဝ်ႈမီးၽူဝ် ဢၼ်ၶဝ်ဢမ်ႇမီးလုၵ်ႈမီးမေးၸိူဝ်းၼႆႉၼႆၵေႃႈ ပေႃးၶဝ်ၵႂႃႇဢႅဝ်ႇၼႆၵေႃႈ ၶမ်ႈလဵဝ်ၵူၺ်း ၶိုၼ်းလဵဝ်ၵူၺ်း။ ပေႃးၵၢင်ၼႂ်ၸဝ်ႉမႃးၵေႃႈ မူတ်းဢႃႈ ငိုၼ်းၼႆႉ ႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉ သဵင်ႈမူတ်းဢႃႈ မိူဝ်ႈၵိၼ်ၼႆႉ ပျေႃႇတႄႉဢႃႈ။ ၵေႃႈၼႆ ပေႃးၵၢင်ၼႂ်ၸဝ်ႉမႃးၼႆ မူတ်းဢႃႈ လူဝ်ႇပွၵ်ႈႁေႃ ပွၵ်ႈႁိူၼ်းၽႂ်ဢၼ်ၼႃႇ ပွၵ်ႈသႅင်ႇ ပွၵ်ႈတီႈယူႇတၼ်းသဝ်းၵေႃႈ လူဝ်ႇၵူမ်ႈၼႃႈႁဵတ်းၵၢၼ်ထႅင်ႈ။ ႁဝ်းဝႃႈ ဢၼ်ပျေႃႇမူၼ်ႈသိူဝ်းၼႆႉ မၼ်းမီးတႄႉယူႇႁႃႉၼၼ်ႉၼႆ မၼ်းမီးတႄႉၼႃႇ။ မၼ်းပဵၼ်ဢၼ်ယွၵ်ႇဢၼ်လႅၼ်ၵၼ်ၼႃႇ ပေႃးတေဝႃႈတႄႉတႄႉ။ မိူၼ်ၼၼ်ၼင်ႇၵဝ်ႇဢႃႈ ၵူၼ်းႁဝ်းၼႂ်းလူၵ်ႈလေႃးၵလူင်ၼႆႉၼႆၵေႃႈ ႁဝ်းႁဵတ်းၵၢၼ်မႃး ဝၼ်းလႂ်လိူၼ်လႂ်ပီလႂ်ၵေႃႈယဝ်ႉ ဝႃႈၵူၼ်းမၢၵ်ႈမီးလီပဵၼ် ဝႃႈၵူၼ်းၸၼ်ႉတၢမ်ႇၸၼ်ႉၵၢင်ၸၼ်ႉသုင် ဢၼ်မိူဝ်ႈပျေႃႇတႄႉတႄႉ ဢၼ်ဝႃႈၼႆႉ မၼ်းမီးယူႇသွင်ဢၼ်ၵူၺ်း ၵူၼ်းႁဝ်းၼႆႉ။ ၼိုင်ႈ မိူဝ်ႈႁဝ်းၵိၼ်၊ သွင် မိူဝ်ႈႁဝ်းၼွၼ်းၵူၺ်း။ လိူဝ်သေၼၼ်ႉၼႆႉ တုၵ်ႉၶ တင်းဝၼ်းတင်းၶိုၼ်းဢႃႈ။ ဢၼ်မၼ်းပျေႃႇၼႆႉ မီးသွင်ပိူင်ၼႆႉ မိူဝ်ႈၵိၼ်လႄႈ မိူဝ်ႈၼွၼ်းၼၼ်ႉၵူၺ်း။ ဢၼ်ႁဵတ်းမႃး တင်းပီတင်းလိူၼ်ၵေႃႈ လိူဝ်သေမိူဝ်ႈႁဝ်းလႆႈၵိၼ်လႆႈၼွၼ်းၼၼ်ႉ ဢၼ်ၼၼ်ႉဢႃႈ ပျေႃႇမိူဝ်ႈၼၼ်ႉၵူၺ်း။ လိူဝ်သေၼၼ်ႉၵေႃႈ ပဵၼ်ဢၼ်ၵၢၼ်တုၵ်ႉၶ မူတ်းမူတ်းသုတ်းသုတ်းသဵင်ႈသဵင်ႈဢႃႈ။ တိုၼ်ႇၸဝ်ႉမႃး လႄႈသင် ၶၢဝ်းယၢမ်းလူဝ်ႇႁဵတ်းလူဝ်ႇသၢင်ႈ ၶၢဝ်းယၢမ်းလူဝ်ႇပုၵ်ႇလူဝ်ႇသွမ်ႈ ၶၢဝ်းယၢမ်းလူဝ်ႇႁုင်လူဝ်ႇမိုဝ်းၵေႃႈ ပဵၼ်လွင်ႈတၢင်းဢၼ်တုၵ်ႉၶ မူတ်းမူတ်းသဵင်ႈသဵင်ႈဢႃႈ ပေႃးတေဝႃႈတႄႉတႄႉ။ ၸင်ႇဝႃႈ မၼ်းပဵၼ်တုၵ်ႉၶ ၶၢၼ်ၸႂ်လူင်ၼႃႇ ၼႆၼႃႇ။ ႁဝ်းဝႃႈ ၼႂ်းလူၵ်ႈလေႃးၵလူင်ၼႆႉ ပေႃးႁဝ်းဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈၼႆၼေႃႈ ႁဝ်းတေလႆႈပဵၼ်ၸိူင်ႉၼႆ ထၢင်ႇႁူႉၵႃႈႁိုဝ်လူး။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၸင်ႇတေလႆႈမႃးႁႃဢၼ်ၸႅတ်ႈၼၼ်ႉၼႃႇ။ ႁဝ်းတေလႆႈပွင်ႇၸႅင်ႈလႅင်းၸႂ် လွင်ႈဢၼ်ၸႅတ်ႈလႄႈ ဢၼ်မျၢတ်ႈၼၼ်ႉ။ ဢၼ်မျၢတ်ႈၼႆႉၵေႃႈ ပိူဝ်ႈၶႂ်ႈမိူၼ်ၸႂ်ႁဝ်း သူးတွင်းဢၼ်လႂ်ၵေႃႈ ႁႂ်ႈမၼ်းတဵမ်ထူၼ်ႈ ဢၼ်ၼၼ်ႉဝႃႈဢၼ်မျၢတ်ႈ။ ၵူၺ်းၵႃႈ ဢၼ်ၸႅတ်ႈၼႆႉႁမ်ႉ ဢၼ်ႁဝ်းမႃးၼင်ႈတြႃးၼႆႉ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆၶူမ်းတႆႇ ၼၵ်းဝႃႈဢွၼ်ႇၶႅင်ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ဢၼ်သႅပ်ႇ ဢၼ်မႆႈ ဢၼ်ႁွၼ်ႉ ဢၼ်တူင်ႉ ဢၼ်တွတ်ႇ ၸိူဝ်းၼႆႉၼႆႉ မၼ်းပဵၼ်တုၵ်ႉၶၼၼ်ႉၼႃႇ။ ၵႂၢမ်းပႃႇလိၼႆႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ပေႃးပွင်ႇၵႂၢမ်းတႆးႁဝ်းၼၼ်ႉ ပဵၼ်တုၵ်ႉၶဢၼ်ၸႅတ်ႈၼၼ်ႉၼႃႇ၊ ပဵၼ်ဢၼ်ၸႅတ်ႈမၼ်းၵမ်းလဵဝ်ၼႆႉ မၼ်းမျၢတ်ႈတီႈလႂ် မၼ်းပဵၼ်ဢၼ်ၸႅတ်ႈ ဝႃႈလဵၵ်ႉဝႃႈၼုမ်ႇ ဝႃႈထဝ်ႈဝႃႈၵႄႇ ပေႃးဝႃႈလႆႈ မၼ်းတိုၼ်းထူပ်းၺႃးၵၼ်ၵူႈၵေႃႉ။ ၸႅတ်ႈလႄႈဢၼ်ၸဵပ်းၼႆႉၵေႃႈ ဢမ်ႇမီးဢၼ်ထႅင်ႈဢႃႈ။ ၼႂ်းပႃႇလိႁွင်ႉဝႃႈ တုၵ်ႉၶသဵတ်ႈၸႃႇၼႆၼေႃႈ၊ သဵတ်ႈၸႃႇၼႆႉ ပဵၼ်ဢၼ်ၸႅတ်ႈၼႃႇ၊ ပဵၼ်တုၵ်ႉၶတီႈဢၼ်ၸႅတ်ႈၼၼ်ႉၼႃႇ။ ဢၼ်ႁဝ်းမႃးႁႃႁၼ်ၼၼ်ႉ ၵေႃႈၼႆ ပေႃးတူၺ်းၵႂႃႇၼမ်ၼမ် တူၺ်းၵႂႃႇႁိုင်ႁိုင် ၼႆ ၵွပ်ႈပိူဝ်ႈသင်လႄႈၸဵပ်းၼေႃႈ၊ ၵွပ်ႈပိူဝ်ႈသင်လႄႈၶိုၼ်ႈၼေႃႈ၊ ၵွပ်ႈပိူဝ်ႈသင်လႄႈ သမ်ႉ ဢၼ်မၼ်းပွင်ႇၸႅင်ႈလႅင်းၸႂ်လီလီၼႆႉ ဢၼ်ၸဵပ်းဢၼ်ၵႅၼ်ႇၼၼ်ႉၼႃႇ ဢၼ်ထဝ်ႈဝႃႈ ဢၼ်ၵိူတ်ႇဝႃႈ ဢၼ်တၢႆဝႃႈၼႆႉ မၼ်းၶုၵ်းၸႂ်လႆႈ။ ပေႃးဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈၼႆၼႆႉ မၼ်းၵေႃႈတိုၵ်ႉဝႃႈ မၼ်းၼုမ်ႇယူႇတိၵ်းတိၵ်းၵၼ်ၼႃႇ ၼႂ်းၸႂ်ႁဝ်းၼႆႉ တူၺ်းလီလီ။ ဢၼ်ဝႃႈထဝ်ႈတႄႉ ဢမ်ႇမီးၽႂ်ၶျေႃႉ။ တၢင်းၼွၵ်ႈတႄႉထဝ်ႈ တၢင်းၼႂ်းမၼ်းထဝ်ႈ။ တၢင်းၼႂ်းတႄႉ တိုၵ်ႉယုမ်ႇဝႃႈ ယၢမ်ႈဝႃႈၸဝ်ႈၵဝ်ႇၼႆႉ တိုၵ်ႉၼုမ်ႇယူႇတိၵ်းတိၵ်း ဢမ်ႇပႆႇၵႄႇငၢႆႈငၢႆႈၼႆႉ။ ၵူၺ်းၵႃႈ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ ထဝ်ႈၵေႃႈႁၼ်ဢႃႈ၊ ၵၢင်ၵၢင်ၵေႃႈႁၼ်ဢႃႈ၊ ၼုမ်ႇၼုမ်ႇၵေႃႈႁၼ်ဢႃႈ၊ လဵၵ်ႉလဵၵ်ႉ ယွမ်ယွမ် ပီးပီး ၶၢဝ်ၶၢဝ် လမ်လမ် ဢႅၵ်ႉဢႅၵ်ႉ သုင်သုင် ဝႃႈၽူႈယိင်းၽူႈၸၢႆး ဝႃႈဝုၼ်ၸဝ်ႈမႄႈၶၢဝ် ႁၼ်ၵၼ်ၵူႈၵေႃႉ။ ၸင်ႇဝႃႈမၼ်းၸႅတ်ႈၼၼ်ႉၼႃႇ။ ၵမ်းၼႆႉ ပေႃးႁၼ်ၸိူင်ႉၼၼ်ယဝ်ႉၼႆ ၵွပ်ႈပိူဝ်ႈသင်ၼႆ မၼ်းပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈမၼ်းမီးႁဵတ်ႇ မီးဢၵျွင်းမၼ်း။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းပဵၼ်သင်ၼႆ ပေႃးတေဢဝ်တီႈၵႂၢင်ႈမၼ်းဝႃႈၼၼ်ၼႆ ၵွပ်ႈပိူဝ်ႈတၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ်ၶႂ်ႈမီး မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ႁူၼၼ်ႉၸိူၵ်ႈသဵင်ဢၼ်လီ မၢၵ်ႇတႃၼၼ်ႉ ၸိူၵ်ႈႁၢင်ႈဢၼ်လီ၊ ႁူးလင်ၼၼ်ႉ ၸိူၵ်ႈၼူမ်ဢၼ်ႁွမ်၊ သူပ်းၼၼ်ႉ ၸိူၵ်ႈၵိၼ်ဢၼ်လီၵိၼ်၊ တူဝ်ၼၼ်ႉသမ်ႉ ၸိူၵ်ႈတိုဝ်ႉထီႉတိူဝ်ႉ ၶႆႈၼုင်ႈဢၼ်လီ၊ ၸႂ်ၼၼ်ႉသမ်ႉ ၸိူၵ်ႈဢၼ်ၶႅမ်ႉဢၼ်လီၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉ ထွမ်ႇယဝ်ႉၸိူၵ်ႈယဝ်ႉ၊ မၢၵ်ႇတႃတီႈလႆႈႁၼ်ၼၼ်ႉ ႁၼ်ယဝ်ႉၸိူၵ်ႈယဝ်ႉ၊ ႁူးလင်တီႈလႆႈၼူမ်ၼၼ်ႉ ၼူမ်ယဝ်ႉၸိူၵ်ႈယဝ်ႉ၊ လိၼ်ႉတီႈလႆႈထီႉတူၺ်းၼၼ်ႉ ၵိၼ်ယဝ်ႉၸိူၵ်ႈယဝ်ႉ၊ တူဝ်တီႈလႆႈတိူဝ်ႉတူၺ်းၼၼ်ႉၼႆႉ ၼုင်ႈတူၺ်းထီႉတူၺ်းၸိူၵ်ႈယဝ်ႉ၊ ၸႂ်ၼႆႉၵေႃႈသမ်ႉၸိူၵ်ႈယဝ်ႉ။ ထွမ်ႇယဝ်ႉၵေႃႈ ဢမ်ႇမေႃဢိမ်ႇ ၼႃႇ၊ ထွမ်ႇယဝ်ႉၵေႃႈ ထွမ်ႇယဝ်ႉၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇ၊ ႁၼ်ယဝ်ႉၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇ၊ ၼူမ်ယဝ်ႉၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇ၊ ၵိၼ်ယဝ်ႉၸိူၵ်ႈယဝ်ႉ ဢမ်ႇမေႃဢိမ်ႇ၊ ထီႉယဝ်ႉတိူဝ်ႉယဝ်ႉ ၸိူၵ်ႈယဝ်ႉ ဢမ်ႇမေႃဢိမ်ႇ။ ဢၼ်မၼ်းႁပ်ႉႁူႉၸိူၵ်ႈၵႂႃႇၼၼ်ႉၼႆၵေႃႈ ဢမ်ႇမေႃဢိမ်ႇ၊ ႁူဢမ်ႇၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃဢမ်ႇၸၢင်ႈတူၺ်းဢၼ်ၽိတ်း၊ ႁူလင်ၸၢင်ႈၼူမ်ဢၼ်ၽိတ်း၊ သူပ်းဢမ်ႇၸၢင်ႈၵိၼ်ဢၼ်ၽိတ်း၊ တူဝ်ဢမ်ႇၸၢင်ႈထီႉတိူဝ်ႉဢၼ်ၽိတ်း၊ ၸႂ်ဢမ်ႇၸၢင်ႈၸိူၵ်ႈဢၼ်ၽိတ်း။ ၵွပ်ႈပိူဝ်ႈၼၼ်ၼႃႇ ပေႃးလီဝႃႈတႄႉ ငဝ်ႈလေႃးၵလူင်ၼႆႉ ၵွပ်ႈပိူဝ်ႈၸိူၵ်ႈဢၼ်ၼႆႉ ၵွပ်ႈပိူဝ်ႈတၼ်ႇႁႃႇ ဢမ်ႇမီးမိူဝ်ႈတိုၵ်း မိူၼ်ၼင်ႇၼမ်ႉပၢင်ႇလၢႆႇ ၽူၼ်တူၵ်းမႃးဢၢၼ်ႇႁူဝ်ပီ ႁူဝ်လိူၼ်ၵေႃႈ ဢမ်ႇလူၼ်ႉၽင်ႇ မၼ်းၼိုင်ႈဢိုၼ်ၵိၼ် ဢိုၼ်ၵိၼ်ယူႇတိၵ်းတိၵ်း ၼမ်ႉပၢင်ႇလၢႆႇ။ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ႁဝ်းၵေႃႈ လုၵ်ႉတီႈဢၼ်ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ဢမ်ႇမီးမိူဝ်ႈဢိမ်ႇမိူဝ်ႈတိုၵ်းဝႃႈ။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဝႃႈ ပေႃးတေဢဝ်တီႈဢၼ်ၵႂၢင်ႈမၼ်းဝႃႈ။ သမ်ႉမီးၶူးလၢႆးဢၼ်လႂ်ၼႆ ၼႆႁဝ်းၵေႃႈဝႃႈ ဢဝ်လွင်ႈဢၸႃႇတသၢတ်ႈ ၶုၼ်ႁေႃၶမ်းဢၸႃႇတသၢတ်ႈ ၼႂ်းမိူင်းမၵထ မိူင်းယႃႇသၸူဝ်ႇၼၼ်ႉ ဢၼ်ၼႆႉၵေႃႈ ၵွပ်ႈပိူဝ်ႈမၼ်းလႆႈဢဝ်ပေႃႈမၼ်းတၢႆ ၵွပ်ႈပိူဝ်ႈၵႂႃႇႁဵတ်းၵေႃႉၵူၼ်းလီၼႆႉ ႁဵတ်းၵေႃႉသြႃႇၽိတ်း ၵေႃႉဢွၼ်ႁဝ်းၽိတ်းၼၼ်ႉၼႃႇ။ မၼ်းသမ်ႉမီးသြႃႇ ပဵၼ်တေႇဝတၢတ်ႈၼၼ်ႉ ၵွပ်ႈပိူဝ်ႈသြႃႇၵေႃႈ သူၼ်းမၼ်းတိၵ်းတိၵ်း ၵဝ်ၼႆႉ တေႁႅမ်ၽြႃး ၵဝ်တေတၢင်တူဝ်ၽြႃး လုၵ်ႈၼွင်ႉ ၵဝ်တေတၢင်တူဝ်ၽြႃးလႄႈ သွၼ် ၵဝ်တေပဵၼ်ၽူႈဢွၼ်ႁူဝ် ၸဝ်ႈသင်ႇၶႃႇတင်းသဵင်ႈ မိူဝ်းၵေႃႈ မိူဝ်းလူဝ်ႇႁႅမ်ပေႃႈ မိူဝ်းလူဝ်ႇပဵၼ်ၶုၼ်ႁေႃၶမ်း မိူဝ်း ပေႃးတေပႂ်ႉမၼ်းတၢႆ ဢမ်ႇငၢႆႈငၢႆႈ။ မၼ်းၵေႃႈ ၽင်းဢၼ်လွင်ႈတၢင်းသေႃႇသူၼ်းၽြႃးပဵၼ် လွင်ႈတၢင်းသေႃႇသူၼ်းတေႇဝတၢတ်ႈ တိၵ်းတိၵ်းၵေႃႈ ဢဝ်ပေႃႈမၼ်းတၢႆတႄႉ။ ပေႃးဢဝ်ပေႃႈမၼ်းတၢႆယဝ်ႉၼႆ ဢဝ်ၸႂ်မၼ်းဢမ်ႇလီ။ ပေႃးၸႂ်မၼ်းဢမ်ႇလီၼႆ မၼ်းၼွၼ်းၵေႃႈ ဢမ်ႇၸၢင်ႈလပ်းၸၢင်ႈၼွၼ်းဢႃႈ။ ပေႃးၼွၼ်းၼႂ်းႁေႃၼႃႇ ၵမ်းၵမ်းၵေႃႈ တိုၼ်ႇတိၵ်းတိၵ်းၵႂႃႇ တိုၼ်းဢမ်ႇၸၢင်ႈလပ်းၸၢင်ႈၼွၼ်းဢႃႈ ၵၢင်ၶိုၼ်းမႃးၵေႃႈ။ ၵွပ်ႈပိူဝ်ႈၼၼ် မၼ်းၸင်ႇလႆႈႁွင်ႉဢဝ်ၽွင်းမိူင်းမၼ်းမႃးၼၼ်ႉ ဢမၢတ်ႈမၼ်းမႃး မႃးႁွင်ႉထၢမ်ဝႃႈ မိူဝ်ႈလဵဝ်ၼႆႉ ၸႂ်ၵဝ်ဢမ်ႇလီဢိူဝ်ႈ၊ သူပေႃးဝေးလႃး ၶၢဝ်းယၢမ်းသူႁၼ်ၵဝ်ၼႆႉ သူလူဝ်ႇယွင်ႈယေႃးၵဝ်၊ သူလူဝ်ႇပၼ်ႁႅင်းၵဝ်၊ သူလႆႈယူႇၸွမ်းၵဝ်၊ သူလႆႈၼွၼ်းႁဵတ်းၵေႃႉၵဝ်ဢႃႈ။ ပေႃးပဵၼ်ၸိူင်ႉၼၼ်ၼႆ ၵဝ်ၸင်ႇတေယူႇလႆႈဢိူဝ်ႈ၊ ၵဝ်ၸင်ႇတေၵတ်းယဵၼ်သၢမ်းသႃႇဢိူဝ်ႈ။ ဢၼ်လႂ်မၼ်းသၢင်ႇထုၵ်ႇ ၶဝ်ၵေႃႈဢွၼ်ၵၼ်ၵႂႃႇႁႃသြႃႇတဵၵ်းထီႉၶဝ်ၼၼ်ႉ မၼ်းမီးယူႇ ၵိူင်းတဵၵ်းထီႉ မၼ်းမီးယူႇႁူၵ်းၵိူင်းၼႃႇ။ ၵိူင်းတဵၵ်းထီႉ မိူဝ်ႈဢွၼ်တၢင်း မိူင်းဢိၼ်းတီးယႃးၼၼ်ႉ မၼ်းမီးယူႇလၢႆၵိူင်း ႁဵတ်းၽိတ်း ဢမ်ႇလႆႈၽိတ်း ႁဵတ်းလီ ဢမ်ႇလႆႈလီ ႁဵတ်းႁၢႆႉ ဢမ်ႇလႆႈႁၢႆႉ ၸိူင်ႉၼၼ် မၼ်းမီးၵိူင်းသွၼ်ဝႆႉ တင်းႁႃႈႁူၵ်းၵိူင်းၼၼ်ႉ။ ပေႃးထၢမ်ၵႂႃႇထၢမ်မႃးၼႆ ဢမ်ႇမီးဢၵျွင်းဢၵျူဝ်းမၼ်းသင်ဢႃႈ။ ယဝ်ႉၵေႃႈယဝ်ႉၵူၺ်း။ မၢင်ၵေႃႉ မၢင်တဵၵ်းထီႉၵေႃႈ သမ်ႉသွၼ်ၸိူင်ႉၼၼ်ဝႃႈ။ ၼႂ်းၶၼ်ႇထႃႇႁဝ်းၼႆႉ မၼ်းမိူၼ်ၼင်ႇ ဢၼ်ၶႃႈႁႅမ်ၵၼ်ၼႆႉ ဢမ်ႇမီးဝႃႈ ဢၵုသူဝ်ႇၼႆႉ။ ဢၼ်ၼႆႉၵေႃႈ သွၼ်မႃးၸိူင်ႉၼၼ်ဝႃႈ။ မၼ်းမီးလၢႆၵိူင်းလၢႆသင်ဢႃႈ။ ၵေႃႈၼႆၵေႃႈ မၼ်းၵေႃႈဢမ်ႇထုၵ်ႇၸႂ်မၼ်းတိူဝ်ႉ။ ပေႃးထၢမ်ၵႂႃႇထၢမ်မႃး မၼ်းမီးၼမ်ႉမီးတူဝ်ၼၼ်ႉၼႃႇ၊ မၼ်းၵေႃႈဢမ်ႇႁဵတ်းႁႂ်ႈၸႂ်မၼ်းၼႆႉ ၵတ်းယဵၼ်ၵႂႃႇ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၸင်ႇတေထိုင်မိူဝ်ႈလိူၼ် 12 မူၼ်းမႃးၼႆႉ။ ပေႃးထိုင်မႃးမိူဝ်ႈလိူၼ် 12 မူၼ်းယဝ်ႉၼႆ မၼ်းၵေႃႈၸင်ႇတေႁွင်ႉဢဝ်ၽွင်းမိူင်းၶဝ် မႃးဢုပ်ႇဢူဝ်းၵၼ်ၼႃႇ။ ၵွပ်ႈပိူဝ်ႈၸႂ်မၼ်းဢမ်ႇလီလႄႈ ဢၼ်ၽွင်းမိူင်းဢၼ်တေယၢမ်ႈၸူၼ်းမၼ်းၵႂႃႇႁူၵ်းၵေႃႉၼၼ်ႉၵေႃႈ မၼ်းၵေႃႈႁူႉ မၼ်းပဵၼ်ဢၼ်ၵဝ်ႇဢၼ်လဵဝ်ၵၼ်ၼႃႇ။ ၵမ်းၼႆႉၵေႃႈ မၼ်းၸင်ႇလႆႈႁွင်ႉႁႃသီႇဝၵ ပဵၼ်မေႃယႃ ၽွင်းမိူင်းၽၢႆႇမေႃယႃၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၽၢႆႇၸႃႇမႃႇယေးၼၼ်ႉၼႃႇ။ ပေႃးပဵၼ်ၽၢႆႇမိူင်းမၢၼ်ႈၵေႃႈ ဝုၼ်ႇၸီးသုၵ်ႉ ၽၢႆႇၸႃႇမႃႇယေးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ပေႃးဝႃႈမၼ်းႁွင်ႉထၢမ်ဢဝ်ၼႆၵေႃႈ မၼ်းၸင်ႇတေဝႃႈ၊ ပေႃးမၼ်းတေဝႃႈၼႆၵေႃႈ သမ်ႉပဵၼ်ၸိူင်ႉႁိုဝ်ၼႆၼႆႉ ၵူဝ်မၼ်းထုၵ်ႇၸႂ်ဝႃႈ ၵူဝ်ၸၢင်ႈပဵၼ်ဢပျၢတ်ႈဝႃႈ မဵဝ်းၶုၼ်ဢၼ်ဝႃႈၼႆႉ လႃႈလီႈၵႂႃႇလၢတ်ႈၵေႃႈဢမ်ႇလႆႈ။ ပေႃးၶဝ်ဢမ်ႇထုၵ်ႇၸႂ်မႃး ၶဝ်ၸၢင်ႈဢဝ်ႁဝ်းတၢႆဝႃႈ ၶုၼ်ၼႆႉ။ ဢႃႇၼႃႇၶဝ်ႁႅင်းၼႃႇလူး။ ၵွပ်ႈပိူဝ်ႈၼၼ်ၼႆႉ ၶုၼ်ၸၢႆးဢၸႃႇတသၢတ်ႈၼၼ်ႉၼႆႉၵေႃႈ မၼ်းၵေႃႈၶႂ်ႈႁႂ်ႈ မေႃလူင်သီႇဝၵလၢတ်ႈၼႆႉ မၼ်းၵေႃႈၼင်ႇၵဝ်ႇ။ ၵူၺ်းၵႃႈထၢမ်ၸိုဝ်ႈၵေႃႈ ဢမ်ႇမီးၽႂ်တၵ်ႉသဵင်။ ၵမ်းၼႆႉ ဝၢႆးသေၼၼ်ႉ ၸင်ႇလႆႈထၢမ်သီႇဝၵၼၼ်ႉၼႃႇ။ သီႇဝၵလူး မႂ်းပေႃးဢမ်ႇဝႃႈသင်ၵဝ်၊ မႂ်းပေႃးဢမ်ႇထၢမ်ၵဝ်၊ မႂ်းပေႃး ၵဝ်ထၢမ်ၵေႃႈ မႂ်းပေႃးဢမ်ႇမီးၵႂၢမ်းတွပ်ႇ၊ မႂ်းပေႃးဢမ်ႇမီးလွင်ႈတၢင်းႁၼ်ထိုင်။ မိူဝ်ႈႁဝ်းမီးလွင်ႈတၢင်းၸိူင်ႉႁိုဝ်လႃႇ တႃႇတေၵႄႈလိတ်ႈ လွင်ႈတၢင်းဢၼ်ၸႂ်ၵဝ်ပဵၼ်ၸိူင်ႉၼႆၼႆႉ လွင်ႈတၢင်းဢၼ်ၵဝ်ဢမ်ႇၵတ်းယဵၼ်ၼႆႉ ဢေႃႈ မိူဝ်ႈလဵဝ်တႄႉ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မႃးယူႇတီႈသူၼ်ၶႃႈၽေး တိုၼ်းၸဝ်ႈရႁၢၼ်းတႃႇၵဝ်မီးႁဵင်ပၢႆ ၽြႃးပဵၼ်ၸဝ်ႈၵေႃးတမၼႆႉ သင်ဝႃႈ ၸဝ်ႈႁဝ်း ၶႂ်ႈလႆႈလွင်ႈတၢင်းၵတ်းယဵၼ်ၼႆတႄႉ ပေႃးမိူဝ်းႁႃမၼ်းၸဝ်ႈၼႆႉ ၶႅၼ်းတေလႆႈလွင်ႈတၢင်းငမ်းယဵၼ်ယူႇၶႃႈယဝ်ႉၼႆဝႃႈ။ သင်ဝႃႈၸဝ်ႈႁဝ်းၶႂ်ႈမိူဝ်းၼႆဝႃႈ ၶႃႈၽေးတေၸူၼ်းမိူဝ်းလႆႈဢေႃႈၼႆဝႃႈ။ ၵွပ်ႈပိူဝ်ႈသင် မၼ်းဢမ်ႇႁတ်းဝႃႈၼႃႇ မိူဝ်ႈပူၼ်ႉမႃးၼႆႉ ၵွပ်ႈပိူဝ်ႈ ပေႃႈမၼ်းၸဝ်ႈပဵၼ်ၶုၼ်ႁေႃၶမ်း ပိမ်ႇပိသႃႇရၼႆႉ ၵွပ်ႈပိူဝ်ႈပဵၼ်ဢုပသူၵ်ႉ ပဵၼ်သတ်ႉထႃႇ ပဵၼ်တၵႃႇလူင်ၶွင်ၽြႃးပဵၼ်ၸဝ်ႈၼၼ်ႉၼႃႇ သမ်ႉမႃး မၼ်းသမ်ႉႁႅမ်ပႅတ်ႈၼၼ်ႉၼႃႇ မၼ်းၵေႃႈယွၼ်ႉပိူဝ်ႈၼၼ်လႄႈ မၼ်းတေၵႂႃႇၼႄႉၼမ်းလႄႈ ၵေႃႈမၼ်းၵေႃႈၵူဝ်မၼ်းၽိတ်းၼၼ်ႉၼႃႇ ၵူဝ်မၼ်းၸၢင်ႈလႃႇ ၵူဝ်မၼ်းၸၢင်ႈပၼ်ဢပျၢတ်ႈၼၼ်ႉၼႃႇ ၵူဝ်မၼ်းမႅၼ်ႈၵၼ်ၼၼ်ႉၼႃႇ ၶွင်ၶဝ်ပေႃးဢမ်ႇၶႂ်ႈမႅၼ်ႈၵၼ်ၼေႃႈလူး။ ၵွပ်ႈပိူဝ်ႈၼၼ်ၼႆ ၶုၼ်ႁေႃၶမ်းဢၸႃႇတသၢတ်ႈၼၼ်ႉ ပေႃးတေမိူဝ်းႁႃၽြႃးၼႆၵေႃႈ သမ်ႉဢၢၼ်းၼႃႇ ၵွပ်ႈပိူဝ်ႈမၼ်းလႆႈဢဝ်ပေႃႈမၼ်းတၢႆ သမ်ႉပဵၼ်တၵႃႇၶွင်ၽြႃးပဵၼ်ၸဝ်ႈၼႆၵေႃႈ မၼ်းၵေႃႈဢမ်ႇႁတ်းမိူဝ်း ပေႃးဢမ်ႇၸႂ်ႈမီးသီႇဝၵဢွၼ်မိူဝ်းၵေႃႈ မၼ်းဢမ်ႇႁတ်းမိူဝ်းၼၼ်ႉၼႃႇ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းမၼ်းပဵၼ်ၸိူင်ႉၼႆၼႆလႄႈ မၼ်းၵေႃႈၸင်ႇတေ မိူဝ်းၵေႃႈမိူဝ်းလႄႈ မိူဝ်ႈၼႆႉလိူၼ်မူၼ်းၼႆႉ မိူဝ်ႈလိူၼ်တိုၵ်ႉလႅင်းဢေႃႈ မၼ်းၵေႃႈဢွၼ်ဢဝ်ၶုၼ်ႁေႃၶမ်းဢၸႃႇတသၢတ်ႈၵႂႃႇ။ ၵမ်းၼႆႉ ၼႂ်းၽြႃးပဵၼ်ၸဝ်ႈၶဝ်လႄႈ ၸဝ်ႈရႁၢၼ်းတႃႇၶဝ်ၼႆႉ မီးယူႇႁဵင်ပၢႆၼႆႉ ၵတ်းယဵၼ်ဝႆႉဝႃႈ ဢမ်ႇမီးသဵင်ဢူၼ်သဵင်မေႃး ဢမ်ႇမီးသဵင်ဢုပ်ႇသဵင်ဢူဝ်းၵၼ်ဝႃႈ။ မၼ်းၵေႃႈဝူၼ်ႉလွမ်ဝူၼ်ႉၼႂ်းၸႂ်မၼ်းဝႃႈ သီႇဝၵၼႆႉ မၼ်းတေဢဝ်ၵဝ်မႃးတၢႆယဝ်ႉၼႆ မၼ်းယွၵ်ႇၵဝ်ဢွၵ်ႇမႃး မၼ်းတေၵွႆပႅတ်ႈၵဝ်ယဝ်ႉၼႆဝႃႈ။ မၼ်းၵေႃႈၵူဝ်ပဵၼ်ၼႃႈႁေ ၼႃႈၸႂ်လမ်ၸႂ်ၵမ်ဝႆႉၼၼ်ႉၼႃႇ ဢလူဝ်း မၼ်းၶိုၵ်ႉၵၼ်ၼႆႉ မၼ်းတေဢဝ်ၵဝ်တၢႆဢႃႈ။ ၵမ်းၼႆႉ မၼ်းသမ်ႉဝူၼ်ႉၶုၵ်းၸႂ်လႄႈဝႃႈ ဢေႃႈ မၼ်းမီးၵႅတ်ႉတိသေႇၸႃႇၼိူဝ်ပေႃႈၵဝ်ယူႇၼႆဝႃႈ။ ၵမ်းၼႆႉ သီႇဝၵၵေႃႈ လၢမ်းႁူႉၼၼ်ႉၵႂႃႇ ၶႃႈပႄႉဢမ်ႇမီးၸႂ်ၸိူင်ႉၼၼ်ၶႃႈ ၶႃႈပႄႉတႃႇတေႁဵတ်းႁၢင်ႈၸဝ်ႈႁဝ်းလႄႈ ဢမ်ႇမီးၶႃႈ။ ၽြႃးပဵၼ်ၸဝ်ႈၶဝ် ဢၼ်ဝႃႈၼႆႉ တိုၼ်းပဵၼ်ၸိူင်ႉၼႆၶႃႈဢေႃႈ ၼႆဝႃႈ။ ယူႇၵတ်းၵတ်းယဵၼ်ယဵၼ်ဢႃႈ လွင်ႈဢၼ်ဢူၼ်မေႃးသုၵ်ႉသၵ်ႉၼႆႉ ၽြႃးပဵၼ်ၸဝ်ႈဢမ်ႇၸိူၵ်ႈဢမ်ႇယူႇ ၼႆဝႃႈ။ မိူဝ်ႈၼႆႉဝၼ်း ၽြႃးပဵၼ်ၸဝ်ႈမီးယူႇ မႃးလႄႈ ၶႃႈပႄႉတေၸူၼ်းမိူဝ်းၼႆ ပေႃးထွတ်ႇၶႅပ်းထွတ်ႇသင်မႃး မိူဝ်းဝႆႈသႃၽြႃးပဵၼ်ၸဝ်ႈဢႃႈ။ ၸဝ်ႈရႁၢၼ်းတႃႇၶဝ်ယူႇ ၵူႈၸွၵ်းၵူႈၸေႇ ယူႇၽွမ်ႉၵၼ်မိူၼ်ၸိူင်ႉၼႆၵေႃႈ ပိူၼ်ႈသဵင်ဢူၼ်မေႃးသင်ၼၼ်ႉၼႃႇ။ ၵမ်းၼႆႉ ပေႃးမႃးဝႆႈသႃၽြႃးပဵၼ်ၸဝ်ႈၼႆၵေႃႈ မၼ်းသမ်ႉၶိုၼ်းဢဝ်ၶေႃႈထၢမ် တီႈတဵၵ်းထီႇၶဝ်ၼၼ်ႉ မႃးထၢမ်ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈဢၼ်လွင်ႈတၢင်းၼၼ်ႉၼႆၵေႃႈ မၼ်းထၢမ်ဢွၵ်ႇဝႆႉဝႃႈ ၶဝ်ဢမ်ႇတွပ်ႇၵႄႈလိတ်ႈလႆႈ။ ၵမ်းၼႆႉ မၼ်းမႃးထၢမ်ၸိူင်ႉႁိုဝ်ၼႆ သႃႇမၼ်ႇယသုတ်ႈၼၼ်ႉ မႃးထၢမ်ဝႃႈ ဢၼ်လွင်ႈပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉ ၵွပ်ႈပိူဝ်ႈသင်လႆႈပဵၼ် မၼ်းမီးလွင်ႈဢၵျွင်းသင်သမ်ႉပဵၼ်ၸဝ်ႈ ၶဝ်ႈမႃးပဵၼ်ၸဝ်ႈယသေႉ ၸဝ်ႈရႁၢၼ်းၼႆႉ မၼ်းမီးၽွၼ်းလီသင်ၼၼ်ႉၼႃႇ။ မိူၼ်ၼင်ႇ ၶႂ်ႈဝႃႈၸိူင်ႉႁိုဝ်ၼႃႇ ဢၼ်ပဵၼ်မေႃယႃၼၼ်ႉ ၵွပ်ႈပိူဝ်ႈသင်လႄႈမႃးပဵၼ်မေႃယႃ မၼ်းသမ်ႉမီးၽွၼ်းလီသင်။ ပွင်ႇဝႃႈ ပေႃးပဵၼ်မေႃယႃၵေႃႈ လူဝ်ႇယႃႁႂ်ႈပိူၼ်ႈႁၢႆၼၼ်ႉၼႃႇ။ ပေႃးပဵၼ်မဵဝ်းပိူၼ်ႈတွင်ႉၸဵပ်းၼႆၵေႃႈ လူဝ်ႇႁဵတ်းယႃတွင်ႉၸဵပ်းပၼ်ပိူၼ်ႈၵိၼ်ၼၼ်ႉၼႃႇ တွင်ႉၸဵပ်းပိူၼ်ႈၸင်ႇတေႁၢႆ။ ပေႃးပဵၼ်ယႃႁူဝ်ၸဵပ်းၼႆၵေႃႈ ပေႃးပဵၼ်ၵူၼ်းႁူဝ်ၸဵပ်းႁူဝ်ၶႆႈၼႆၵေႃႈ တေလႆႈဢဝ်ယႃႁူဝ်ၶႆႈပၼ်ၵိၼ်ၼၼ်ႉၼႃႇ ႁူဝ်ၶႆႈၸင်ႇတေႁၢႆ။ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်ၵႃႈ ဢၵျွင်းဢၵျူဝ်းမၼ်းၼႃႇ။ ပေႃးပဵၼ်ၸဝ်ႈယသေႉ ပဵၼ်ၸဝ်ႈရႁၢၼ်းၼၼ်ႉၼႆၵေႃႈ ၵွပ်ႈပိူဝ်ႈႁူႉႁၼ်ဢၵျူဝ်းမၼ်းၼႆလႄႈ မၼ်းၸင်ႇတေပဵၼ်ၼၼ်ႉ။ ယွၼ်ႉပိူဝ်ႈသင်ၼႃႇ မၼ်းမီးဢၵျူဝ်းလွင်ႈသင်လႄႈ သမ်ႉၶဝ်ႈမႃးပဵၼ်ၸဝ်ႈရႁၢၼ်းယသေႉ မၼ်းၵေႃႈမီးၶေႃႈထၢမ်မၼ်းၼႆ။ ၽြႃးပဵၼ်ၸဝ်ႈဝႃႈ မိူၼ်ၼင်ႇလုၵ်ႈၼွင်ႉတပႄးၸဝ်ႈႁဝ်းၼႆႉၼႃႇ ၵွပ်ႈပိူဝ်ႈၵူၼ်းႁဝ်း ထၢၼ်ႈၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၵၼ်ၼႆၼႃႇ။ ထၢၼ်ႈၶုၼ်ဝႃႈ ထၢၼ်ႈၵၢင်ဝႃႈ ထၢၼ်ႈၵူၼ်းႁႆႈၵူၼ်းၼႃးဝႃႈ ထၢၼ်ႈၵူၼ်းလုၵ်ႈၼွင်ႉတပႄးဝႃႈ ၸိူင်ႉၼႆ မၼ်းၵေႃႈမီးလူး။ ပေႃးပဵၼ်ၶႃႈပိူၼ်ႈဝႃႈ ၸိူင်ႉၼႆ ပဵၼ်ၵူၼ်းၸႂ်ႉပိူၼ်ႈဝႃႈ ပဵၼ်လုၵ်ႈၼွင်ႉပိူၼ်ႈ ၸိူင်ႉၼႆ မၼ်းဢမ်ႇလွတ်ႈလႅဝ်းၼၼ်ႉၼႃႇ။ မၼ်းဢမ်ႇလွတ်ႈလႅဝ်းၸိူင်ႉႁိုဝ်ၼႆ ပေႃးပဵၼ်လုၵ်ႈၼွင်ႉတပႄးပိူၼ်ႈလႄႈသင် ၵူၼ်းႁဝ်းၽၢၼ်လိူဝ်ပိူၼ်ႈလႄႈသင် ပိူၼ်ႈမၢၵ်ႈမီးလိူဝ်ပိူၼ်ႈလႄႈသင် ႁဝ်းပဵၼ်ၵူၼ်းယူဝ်းယူဝ်းလႄႈသင် ပဵၼ်ၶုၼ်လႄႈသင် ၸိူင်ႉၼႆ မၼ်းၵေႃႈဢမ်ႇၽဵင်ႇပဵင်းၵၼ်။ ၵူၼ်းဢၼ်မီး မၢၵ်ႈမီးလီပဵၼ်ၵေႃႈ မၼ်းမီးဢႃႇၼႃႇလိူဝ်ၵူၼ်းဢၼ်ၽၢၼ်။ ၵူၼ်းဢၼ်မီး လၢၵ်ႈၼၢၵ်ႈမီးဢႃႇၼႃႇဝၢၼ်ႈမိူင်းၼႆၵေႃႈ မၼ်းသမ်ႉမီးဢႃႇၼႃႇလိူဝ်ပိူၼ်ႈတင်းသဵင်ႈ မၼ်းၸၢင်ႈတဵၵ်းတဵင်ပိူၼ်ႈလႆႈ။ ဢၼ်ႁဝ်းပဵၼ်ၶႃႈပဵၼ်သင်ပိူၼ်ႈၼႆၵေႃႈ ႁဝ်းတေလႆႈထွမ်ႇ ပေႃႈလဵင်ႉမႄႈလဵင်ႉၼၼ်ႉၼႃႇ လႆႈသၢၼ်ၶတ်းၼၼ်ႉၼႃႇ။ ပေႃးပဵၼ်ၵူၼ်းထမ်ႇမတႃႇၼၼ်ႉ မၼ်းတုၵ်ႉၶ ပဵၼ်ၵူၼ်းၽၢၼ်ၵေႃႈ တုၵ်ႉၶမိူၼ်ၵူၼ်းၽၢၼ်၊ ပဵၼ်ၵူၼ်းၶႃႈၵေႃႈ တုၵ်ႉၶမိူၼ်ၵူၼ်းၶႃႈ၊ ပဵၼ်ၵူၼ်းဝၢၼ်ႈမိူင်းၵေႃႈ တုၵ်ႉၶမိူၼ်ၼင်ႇၵူၼ်းဝၢၼ်ႈမိူင်း၊ ပဵၼ်ၵူၼ်းပေႃႈၵႃႉပေႃႈၶၢႆၼႆၵေႃႈ တုၵ်ႉၶမိူၼ်ၼင်ႇပေႃႈၵႃႉပေႃႈၶၢႆ။ ပေႃးပဵၼ်ၶုၼ်ၼၼ်ႉဝႃႈၼႆ မၼ်းသမ်ႉလူဝ်ႇတဵၵ်းတဵင်ပိူၼ်ႈ ၸိူင်ႉၼႆၵႃႈႁဝ်းဝႃႈ။ ၼၼ်ႉၵေႃႈ မၼ်းၵေႃႈသမ်ႉၵူဝ်ၽေးၵူဝ်ၽႆးၼင်ႇၵဝ်ႇ၊ ပိူၼ်ႈတေမႃးတိုၵ်းတေႃးမၼ်းၼင်ႇၵဝ်ႇ၊ ပဵၼ်ဢၼ်လႂ်ၵေႃႈ မၼ်းၵတ်းယဵၼ်လႆႈ။ ပေႃးပဵၼ်ဢဝ်ၼႂ်းလေႃးၵဝႃႈၼႆ ၵူၺ်းၵႃႈ ပေႃးၶဝ်ႈမႃးၼႂ်းပဵၼ်ၸဝ်ႈယသေႉယႁၢၼ်းၼႆႉ ၵွပ်ႈပိူဝ်ႈမၼ်းၽႃႈဝၢင်းပႅတ်ႈလွင်ႈၵၢၼ်ႁေႃၵၢၼ်ႁိူၼ်း မၼ်းၽႃႈဝၢင်းပႅတ်ႈလွင်ႈၵၢၼ်ၸဝ်ႈၵၢၼ်ၶုၼ် ၼၼ်ႉဝႃႈပဵၼ်ၵူၼ်းၽၢၼ်ၼႆသင်၊ မၼ်းလိူၵ်ႈၸိူဝ်ႉလိူၵ်ႈၶိူဝ်း ၼႂ်းၶဝ်မႃးပဵၼ်ၸဝ်ႈယႃႇသေႇယႃႇႁၢၼ်းၼႆႉ။ ဢၼ်ၼႆႉပဵၼ်ၸဝ်ႈ ပေႃးပဵၼ်ၶိူဝ်းၸဝ်ႈ ၸင်ႇတေပဵၼ်လႆႈဢႃႈ၊ ပေႃးပဵၼ်ၶိူဝ်းၽၢၼ်ၼႆႉ ဢမ်ႇပဵၼ်လႆႈ။ မၼ်းဝႃႈ ၵွပ်ႈပိူဝ်ႈၽွၼ်းလီ ဢၼ်ပဵၼ်ၸဝ်ႈယႃႇသေႇၼႆႉ ၼိုင်ႈ ၼမ်ႉတွၼ်းၽွၼ်းလီမၼ်း သင်ဝႃႈ တပႄးၸဝ်ႈႁဝ်း ၶႃႈၸႂ်ႉၸဝ်ႈႁဝ်းၼၼ်ႉ ပေႃးဝႃႈၶဝ်မႃးပဵၼ်ၸဝ်ႈယႃႇသေႇယႃႇႁၢၼ်းၼၼ်ႉၼႆ ၸွင်ႇၸဝ်ႈႁဝ်း တေၸၢင်ႈၵႂႃႇၸႂ်ႉၶိုၼ်းၼႃႇ၊ ၸွင်ႇတေၸၢင်ႈၵႂႃႇတဵၵ်းတဵင်ၶဝ်ၶိုၼ်း၊ ၸွင်ႇတေၵႂႃႇႁႃဢပျတ်ႈတၢင်းၽိတ်းၶဝ်ၶိုၼ်း။ ၸဝ်ႈႁဝ်းဝူၼ်ႉတူၺ်းလူး ဢမ်ႇပဵၼ်လႆႈၶႃႈ။ ၶႃႈယင်းတွင်ႈတေၵႂႃႇဝႆႈၵႂႃႇသႃႇ ယင်းတေယွင်ႈယေႃးၵႂႃႇၼေႃႈ၊ ယင်းတေပၼ်လူႇၶဝ်ႈသွမ်းၽၵ်းသွမ်းၵႂႃႇၼေႃႈ။ ၵေႃႈပဵၼ်ၸိူင်ႉၼၼ်ၼႃႇ၊ ၵွပ်ႈပိူဝ်ႈၽွၼ်းလီ ဢၼ်လႆႈပဵၼ်ၸဝ်ႈယႃႇသေႇယႃႇႁၢၼ်း လႆႈပဵၼ်သင်ႇၶႃႇရႁၢၼ်းၼၼ်ႉ မၼ်းလိူၵ်ႈၸိူဝ်ႉလိူၵ်ႈၸၼ်ႉ။ ၵူၼ်းၽၢၼ်ၵႃႈႁိုဝ်ၼႆၵေႃႈ ပေႃးဝႃႈပဵၼ်ၵူၼ်းၼႂ်းလူၵ်ႈလေႃးၵႃႉၼႆႉ ႁဝ်းဝႃႈမိူဝ်ႈ AD 17 ၼၼ်ႉ မၼ်းၵေႃႈယၢမ်ႈမီးယူႇၼႃႇ။ ပဵၼ်ၵူၼ်းၶႃႈၵူၼ်းသင် ၼႂ်းမိူင်းထႆး ၼႂ်းမိူင်းဢိင်းၵလၢၼ်ႇၸိူဝ်းၼႆႉ မၼ်းၵေႃႈဢမ်ႇလွတ်ႈလွတ်ႈလႅဝ်းလႅဝ်း လႄႈ လႆႈသိုဝ်ႉၵၼ်ၼႆႉ မၼ်းတေဢမ်ႇလႆႈလွတ်ႈလႅဝ်း မၼ်းဢမ်ႇမီးလႆႈပဵၼ်ၶႃႈ ၸူဝ်ႈပေႃႈၸူဝ်ႈမႄႈ ၸူဝ်ႈလုၵ်ႈၸူဝ်ႈလၢၼ်ၵေႃႈ လႆႈပဵၼ်ၵူၼ်းၸႂ်ႉၵူၼ်းသွႆပိူၼ်ႈယူႇၼႃႇ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈမၼ်းၵတ်းယဵၼ်ၼၼ်ႉၼႃႇ ပဵၼ်လုၵ်ႈပဵၼ် ၵူၺ်းၵႃႈ ပေႃးမႃးၸုၼ်ႉၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈ ၼႂ်းလေႃးၵႃႉလူင်ၼၼ်ႉလႄႈ ၶဝ်ႈမႃးပဵၼ်ၸဝ်ႈယႃႇသေႇယႃႇႁၢၼ်းၼႆႉ ပွင်ႇဝႃႈ မၼ်းလွတ်ႈလႅဝ်းၵူႈၸိူဝ်ႉၵူႈလွင်ႈ မၼ်းထုၵ်ႇႁႂ်ႈပိူၼ်ႈတဵၵ်းတဵင် မၼ်းလႆႈၵတ်းၵတ်းယဵၼ်ယဵၼ် ၵႂႃႇတၢင်းလႂ်သဝ်းတၢင်းလႂ်ၼႆၵေႃႈ မၼ်းၵေႃႈထိင်းတူဝ်ထိင်းသူပ်းထိင်းၸႂ်။ လိူဝ်သေၼၼ်ႉမႃး ဢၼ်ပဵၼ်ၸဝ်ႈပဵၼ်ၶုၼ် ဢၼ်ပဵၼ်ၵူၼ်းမၢၵ်ႈမီးလီပဵၼ်ၼႆၵေႃႈ ပိူၼ်ႈသမ်ႉယုမ်ႇယမ်ၼပ်ႉထိုဝ် ပိူၼ်ႈၵေႃႈၵူဝ်းၵႂၢႆႇဝႆႈသႃ ၵွပ်ႈပိူဝ်ႈမီးသိၼ်မီးထမ်း ၵွပ်ႈပိူဝ်ႈလီဝႆႈလီသႃ။ ၵွပ်ႈပိူဝ်ႈၽွၼ်းလီ ဢၼ်လႆႈပဵၼ်ၸဝ်ႈယႃႇသေႇယႃႇႁၢၼ်း ပဵၼ်မႄႈၶဝ် လႆႈၵမ်သိၼ်ၵမ်ထမ်းၼႆၵေႃႈ ၽွၼ်းလီမၼ်းၼႆႉ မီးတင်းၼမ်။ ယွၼ်ႉပိူဝ်ႈၼၼ်လႄႈ ဢၼ်ၼႆႉ ၽွၼ်းလီဢၼ်တေလႆႈပဵၼ်ၸဝ်ႈယႃႇသေႇ ဢၼ်ၼႆႉ ႁဝ်းဝႃႈဢဝ်ၼႆႉ ပွတ်းဢွၼ်ႇတွၼ်ႈၼိုင်ႈၵွၼ်ႇ။ မိူၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းလိူၵ်ႈၸိူဝ်ႉလိူၵ်ႈၶိူဝ်းလိူၵ်ႈၽၼ်းၼၼ်ႉၼႃႇ ၸွင်ႇဝႃႈဢၼ်မၼ်းသၢင်ႇထုၵ်ႇလိူဝ်ပိူၼ်ႈၼၼ်ႉ ဢၼ်ႁဝ်းႁဵတ်းၵၢၼ်တြႃးၼၼ်ႉ ႁဝ်းဝႃႈတီႈၵႄႇသုတ်းမၼ်းၼႆႉၵေႃႈ ႁဝ်းလူဝ်ႇလႆႈမီးသိၼ်ၼၼ်ႉၼႃႇ သိၼ်ပႅတ်ႇသိၼ်ၵဝ်ႈ လႄႈသင် ဢၼ်ပဵၼ်ၸဝ်ႈမႄႈၶဝ် လႄႈသင် ဢၼ်ပဵၼ်ၸဝ်ႈသၢင်ႇၸဝ်ႈရႁၢၼ်းၶဝ်ၼႆႉၵေႃႈ တေလႆႈမီးၼႃႇသိၼ် တေလႆႈမီးဢိၼ်ႇတရေႇ တေလႆႈယူႇလွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ လွင်ႈဢုပ်ႇလွင်ႈလၢတ်ႈၵေႃႈ တေႁဵတ်းမိူၼ်ၵူၼ်းႁိူၼ်းၵေႃႈဢမ်ႇလႆႈ။ ပွင်ႇဝႃႈ ႁဝ်းဢမ်ႇပဵၼ်ဝုၼ်ၸဝ်ႈယဝ်ႉဢႃႈ။ ပေႃးႁဝ်းၵႂႃႇႁဵတ်းမိူၼ်ၵူၼ်းႁိူၼ်း ႁဝ်းၶႂ်ႈယူႇၸိူင်ႉယူႇ ႁဝ်းၶႂ်ႈၵႂႃႇၸိူင်ႉၵႂႃႇ ႁဝ်းၶႂ်ႈဢႅဝ်ႇၸိူင်ႉဢႅဝ်ႇ ႁဝ်းၶႂ်ႈၵိၼ်ၸိူင်ႉၵိၼ် ႁဝ်းၶႂ်ႈၵႂႃႇတီႈဢၼ်မၼ်းၸႂ်ႈမဵဝ်းႁဝ်းၵႂႃႇ ႁဝ်းၵႂႃႇၼႆၵေႃႈ မၼ်းၵိုင်ႇတၢၼ်ႇပဵၼ်ဝုၼ်ၸဝ်ႈ မၼ်းၵိုင်ႇတၢၼ်ႇပဵၼ်ၸဝ်ႈယႃႇသေႇၼၼ်ႉၼႃႇ။ ႁဝ်းဝႃႈ ပေႃးမႃးဝႃႈ ၵွပ်ႈပိူဝ်ႈၼၼ်ၼႃႇ ၵၢၼ်ႁဵတ်းၵၢၼ်တြႃး ၵၢၼ်ႁဵတ်းၵၢၼ်လီ ၵၢၼ်ၽွတ်ႈၵၢၼ်မႅၼ်ႈၼၼ်ႉ ၵၢၼ်ဢၼ်တေပူၼ်ႉလွင်ႈတၢင်းတုၵ်ႉၶလႆႈ ၼႂ်းလူၵ်ႈလေႃးၵႃႉလူင်ၼႆႉ တေႃႈၼင်ႇ ဢမ်ႇပႆႇလႆႈမၵ်ႉတြႃး ၽူဝ်ႇတြႃးတိူဝ်ႉ ႁဝ်းဝႃႈ ၶဝ်ႈမႃးၼႂ်း ယူႇၼႂ်းၽႃႇသင်ႇၵၢၼ်း ယူႇၼႂ်းသိၼ်ၼႂ်းထမ်းၼႆႉၵေႃႈ မၼ်းပေႃးလွတ်ႈလွတ်ႈလႅဝ်းလႅဝ်း ၵွၼ်းၶေႃႁင်းမၼ်းယူႇယဝ်ႉ။ မၼ်းဢမ်ႇမီးၽႂ်တႃႇတေမႃးတဵၵ်းတဵင်ၸႂ်ႉၼိူဝ်ႁဝ်းၼႆႉ။ ပေႃးႁဝ်းယူႇႁေႃယူႇႁိူၼ်းၼႆႉၵေႃႈ ႁဝ်းဝႃႈ ၵူၼ်းႁိူၼ်း မိူၼ်တၵႃႇႁဝ်းၶဝ်ၼႆႉ ၵမ်းလုၵ်ႈၸႂ်ႉဝႃႈ ၵမ်းလၢၼ်ၸႂ်ႉၼႃႇ ၵမ်းၵႂႃႇတူၺ်းသူၼ်ၽွင်လူးမႄႈ ၵႂႃႇတူၺ်းႁႆႈၽွင်လူး ၵႂႃႇတူၺ်းၼႃးၽွင်လူးၼႆႉ ပေႃးၺႃးပိူၼ်ႈၸႂ်ႉဢဝ်ၼႃႇ ႁုင်ၶဝ်ႈဝႆႉထႃႈၼႃႇ ႁဵတ်းၽၵ်းဝႆႉထႃႈႁဝ်းၼႃႇ လုၵ်ႈႁဝ်းတေမိူဝ်းတီႈၼႆႈၼႆႉ မႃးႁဵတ်းၵႂႃႇႁဵတ်းမႃး လုၵ်ႈႁဝ်းဢမ်ႇၸႂ်ႉႁဝ်းၶိုၼ်း လၢၼ်ႁဝ်းဢမ်ႇၸႂ်ႉႁဝ်းၶိုၼ်းၼၼ်ႉၼႃႇ ႁႂ်ႈပဵၼ်ၶႃႈႁဝ်းတင်းဢႃႈ။ ၵွပ်ႈပိူဝ်ႈၼၼ် မၼ်းလွတ်ႈလႅဝ်းၼႃႇ ပေႃးၶဝ်ႈမႃးၼႂ်းသႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ။ ဢဝ်မီးတၢမ်မီးတၢမ်ၵိူတ်ႇ မၼ်းၵတ်းၵတ်းယဵၼ်ယဵၼ် ထၢင်ႇႁၢင်ႈလွတ်ႈလွတ်ႈလႅဝ်းလႅဝ်း ဢမ်ႇလူဝ်ႇၵူဝ်ၸဝ်ႈၶုၼ် ဢမ်ႇလူဝ်ႇၵူဝ်ဢၼ်ၽူႈမီးဢႃႇၼႃႇဢမ်းၼၢတ်ႈတဵၵ်းတဵင်ဢၼ်ၼႆႉ ၶၼပ်ႉၵၢပ်ႇတႅၼ်းႁဝ်းဢမ်ႇၸႂ်ႈၼႆႉ မၼ်းဢမ်ႇလူဝ်ႇၼႃႇ။ ၸင်ႇဝႃႈ ၽွၼ်းလီဢၼ်လႆႈပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉသင် လႆႈပဵၼ်မႄႈၶဝ်လႄႈသင် လႆႈမႃးၵမ်သိၼ်ၵမ်ထမ်းၼႆႉလႄႈသင်ၼႆႉၵေႃႈ ပွင်ႇဝႃႈ ၽွၼ်းလီမၼ်းမီးၼမ်ၼႃႇ။ လႄႈၵေႃႈ ပိူဝ်ႈမၼ်းပဵၼ်လွတ်ႈလွတ်ႈလႅဝ်းလႅဝ်း မၼ်းလူဝ်ႇလႆႈၵူဝ် လူဝ်ႇလႆႈႁႄ လွင်ႈဢၼ်ၵႃႈတႃႇတေႁဵတ်းလဵင်ႉတွင်ႉလဵင်ႉသူပ်းလဵင်ႉသႆႈ တႃႇတေႁဵတ်းလဵင်ႉလုၵ်ႈလဵင်ႉလၢင်း တႃႇတေႁဵတ်းလဵင်ႉၸိူဝ်ႉလဵင်ႉၶိူဝ်းလဵင်ႉပီႈလဵင်ႉၼွင်ႉၼႆႉ မၼ်းတတ်းၶၢတ်ႇပႅတ်ႈသဵင်ႈသဵင်ႈဢၼ်ၼႃႇ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈတၢင်းၵတ်းယဵၼ်ထူၼ်ႈၼိုင်ႈ။ ၵေႃႈၼႂ်းလွင်ႈတၢင်းၵတ်းယဵၼ်ထူၼ်ႈသွင်ၼႆႉ လိူဝ်သေၼၼ်ႉ ႁဝ်းသမ်ႉထိင်းသူပ်း ထိင်းတူဝ် ထိင်းၸႂ် ထိင်းဢိၼ်ႇတရေႇ လူဝ်ႇလႆႈမီးသိၼ် မီးထမ်း မီးတြႃး ယူႇၼႂ်းတူဝ်ၼႂ်းၸႂ်။ ပေႃးႁဝ်းမီးသိၼ်မီးထမ်းၼႆၵေႃႈ ၵတ်းယဵၼ်။ ႁဝ်းဢမ်ႇၼိတ်ႉၸၢၵ်ႈပိူၼ်ႈ ဢမ်ႇယႃႉဢမ်ႇၵဝ်းပိူၼ်ႈ ဢဝ်တၢမ်မီးတၢမ်ၵိူတ်ႇ။ ပေႃးပဵၼ်မုၼ်ၸဝ်ႈ ပေႃးပဵၼ်ၸဝ်ႈသင်ႇၶႃႇရႁၢၼ်းၼၼ်ႉၼႆၵေႃႈ ဢဝ်တၢမ်မီးတၢမ်ၵိူတ်ႇ ႁဝ်းဢမ်ႇလူဝ်ႇၵႂႃႇၵႃႉၵႂႃႇၶၢႆသင်ၼႃႇ။ ႁဝ်းၵႂႃႇမီးလႃးလႃးၼႆၵေႃႈ ႁဝ်းၵႂႃႇယွၼ်းပိူၼ်ႈၵေႃႈ ပိူၼ်ႈၵေႃႈပၼ်ယူႇ တီႈၵႄႇသုတ်းမၼ်းၵေႃႈ ၶဝ်ႈၼႆႉလႆႈယူႇၼင်ႇၵဝ်ႇ။ မၼ်းၵေႃႈဢမ်ႇတၢႆၼင်ႇၵဝ်ႇ။ ပေႃးလႆႈၵိၼ်ၶဝ်ႈၵိၼ်ၼမ်ႉၵႂႃႇ ပူၼ်ႉဝၼ်းလႂ်ဝၼ်းၼၼ်ႉၵႂႃႇၵေႃႈ မၼ်းၵေႃႈသမ်ႉသႃႇ မၼ်းလွတ်ႈၽေးၽႆးလီၼၼ်ႉၼႃႇ ၽႂ်ဢမ်ႇၸၢင်ႈမႃးတဵၵ်းတဵင်လႆႈ။ ဢၼ်ၼႆႉၽွၼ်းလီ ၼိုင်ႈ ႁဝ်းၵေႃႈလႆႈမီးသိၼ်မီးထမ်း၊ သွင်မႃး သၢမ်မႃးၼႆႉ ၽွၼ်းလီ ဢၼ်ႁဝ်းၶႂ်ႈႁဵတ်းသမထၵေႃႈလီ။ မိူဝ်ႈၵူႈပွၵ်ႈ ပေႃးၸဝ်ႈယႃႇသေႇၼႆႉ ပိူၼ်ႈႁဵတ်းသမထ ပိူၼ်ႈႁဵတ်းသမထ လႆႈသမထ။ ပေႃးပဵၼ်သင်ႇၶႃႇၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ တေလႆႈႁဵတ်းဝိပသ်သၼႃႇ။ ပေႃးပဵၼ်သမထၼႆႉ မၼ်းယင်းတိုၵ်ႉပဵၼ်ၵိူင်းၸဝ်ႈယႃႇသေႇယူႇ၊ မၼ်းယင်းၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈတၢႆယူႇၼင်ႇၵဝ်ႇ။ ဢမ်ႇပႆႇၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ႁဵတ်းဝႆႉထိုင်သမထလႄႈ ဝိပသ်သၼႃႇ။ သမထမီးယူႇ 40 ၼၼ်ႉၵေႃႈ ႁဵတ်းဝႆႉၼင်ႇၵဝ်ႇ။ ၵူၺ်းၵႃႈ ယႃႇပေပေႃးၶၼ်ၼၼ်ႉ တေလႆႈႁဵတ်းဝိပသ်သၼႃႇ။ ၵွပ်ႈပိူဝ်ႈၶွင်သမထၼႆႉ မၼ်းဢမ်ႇဢွၼ်ႁႂ်ႈၶဝ်ႈၵႂႃႇၼိပ်ႉပၢၼ်ႇလႆႈ။ ပေႃးဝိပသ်သၼႃႇ ပေႃးမိူဝ်ႈလႂ်ၶဝ်ႈထိုင်ဝိပသ်သၼႃႇ မၼ်းၸင်ႇတေႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ။ ပေႃးယင်းလဵၼ်ႈလႄႇယူႇ ပေႃးဢမ်ႇပႆႇႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉၼႆၵေႃႈ ဢမ်ႇပႆႇပူၼ်ႉလွင်ႈတၢင်းတုၵ်ႉၶလႆႈတိူဝ်ႉ။ ပေႃးပဵၼ်ၼၼ် တေလႆႈမႃးတုၵ်ႉၶဢဝ်ၼႃႇ။ တုၵ်ႉၶၼႂ်းလူၵ်ႈလေႃးၵၼႆႉ မီးလၢႆသၢမ်သႅၼ်းပိူင်ၼႃႇ ႁဝ်းဝႃႈမႃးမိူဝ်ႈၸဝ်ႉၼႆႉ။ မဵဝ်းပဵၼ်ၶုၼ်ၵေႃႈ တုၵ်ႉၶၶုၼ်ၼႃႇ၊ မဵဝ်းပဵၼ်ၶႃႈ တုၵ်ႉၶၶႃႈ၊ မဵဝ်းဢၼ်တႄႇၼႃႈႁေႃတေႃႇႁိူၼ်း ပဵၼ်ပေႃႈႁိူၼ်း ၸဝ်ႈမႄႈႁိူၼ်း ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်းၵေႃႈ တုၵ်ႉၶမိူၼ်ၼင်ႇ ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်းၼႃႇ။ ပေႃးပဵၼ်ပူႇၵႄႇပူႇၵၢင်ႉၼႆၵေႃႈ တုၵ်ႉၶမိူၼ်ၼင်ႇ ပဵၼ်ပူႇၵႄႇပူႇၵၢင်ႉဢႃႈ။ တေလႆႈတူၺ်း တေလႆႈ ႁဝ်းဝႃႈပဵၼ်ပေႃႈၸဝ်ႈႁိူၼ်းၵေႃႈ တေလႆႈတူၺ်းၼႂ်းႁိူၼ်းၼႃႇ။ ႁဝ်းမီးလုၵ်ႈမီးလၢင်းလၢႆၵေႃႉ ပေႃးပဵၼ်ၸဝ်ႈဝၢၼ်ႈ တေလႆႈတူၺ်းဝၢၼ်ႈၼႃႇ။ ပေႃးပဵၼ်ၸဝ်ႈမိူင်း တေလႆႈတူၺ်းမိူင်းၼႃႇ။ ပေႃးပဵၼ်ၸဝ်ႈဢိူင်ႇ တေလႆႈတူၺ်းဢိူင်ႇၼႃႇ။ မၼ်းၵေႃႈ တုၵ်ႉၶလွင်ႈဢိူင်ႇမၼ်းၼင်ႇၵဝ်ႇ၊ တုၵ်ႉၶလွင်ႈမိူင်းၼင်ႇၵဝ်ႇ၊ တုၵ်ႉၶလွင်ႈႁိူၼ်းမၼ်းၼင်ႇၵဝ်ႇ၊ တုၵ်ႉၶလွင်ႈလုၵ်ႈလွင်ႈလၢၼ် လွင်ႈပီႈလွင်ႈၼွင်ႉမၼ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးၶဝ်ႈမႃးၼႂ်းသႃႇသၼႃႇ မၼ်းတတ်းၶၢတ်ႇပႅတ်ႈသဵင်ႈသဵင်ႈဢႃႈ။ မၼ်းဢမ်ႇမီးသင်တႃႇတေမႃးၵဵဝ်ႇၶွင်ႈ၊ ဢမ်ႇမီးသင်တႃႇတေမႃးႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ဢၼ်ၼႆႉ ၽွၼ်းလီ ဢၼ်တေလႆႈမႃး ပဵၼ်ၸဝ်ႈသင်ႇၶႃႇရႁၢၼ်းလႄႈသင် လႆႈမႃးၵမ်သိၼ်ၵမ်ထမ်းၼၼ်ႉလႄႈသင် ႁဝ်းၵေႃႈယူႇလႆႈ။ ႁဝ်းဢဝ်သိၼ်ပႅတ်ႇသိၼ်ၵဝ်ႈ မိူၼ်ၼင်ႇယေႃးၵီႇႁဝ်းၶဝ် မႃးၵမ်သိၼ်ပႅတ်ႇၼႆႉၼႆၵေႃႈ ထိုင်လႃႈဝၼ်းမႃး ႁဝ်းဢမ်ႇၵိၼ်သင်ၵေႃႈ ႁဝ်းၵေႃႈယင်းယူႇလႆႈၼင်ႇၵဝ်ႇ။ ပေႃးယူႇႁိူၼ်းၼႆႉ ဢမ်ႇလႆႈၼေႃႈ။ ၵွပ်ႈပိူဝ်ႈသင်ၼႃႇ မၼ်းႁဵတ်းၵၢၼ်ၼႃႇၼေႃႈ။ ၵွပ်ႈပိူဝ်ႈႁဵတ်းၵၢၼ်ႁိူဝ်ႉၵၢၼ်သင်ၼႆၵေႃႈ ႁဝ်းဢမ်ႇလႆႈၵိၼ် ဝၼ်းဝၼ်းသၢမ်တႃႇသီႇတႃႇ မီးၶိင်ႇမီးၶၢဝ်းမီးယၢမ်းၼႃႇ။ ပေႃးဝႃႈ ပေႃးမႃးၵမ်သိၼ်ၵမ်ထမ်း ႁဵတ်းၵၢၼ်တြႃးၼႆၼႆႉ ၼိုင်ႈ သိၼ်ႁဝ်းၵေႃႈလႆႈ ၵုသူဝ်ႇႁဝ်းၵေႃႈလႆႈ ၵၢၼ်တၢင်းလီႁဝ်းၵေႃႈလႆႈ ဢမ်ႇဝႃႈ ဢမ်ႇၸၢင်ႈဝႃႈမၼ်းၼႃႇ လႆႈတဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းဢႃႈ။ မၼ်းထၢင်ႇႁၢင်ႈလႆႈႁဵတ်းလီလီ လွတ်ႈလွတ်ႈလႅဝ်းလႅဝ်း မၼ်းဢမ်ႇမီးဢၼ်လႂ်မႃးသုၵ်ႉယုင်ႈတူဝ် သုၵ်ႉယုင်ႈၸႂ်ႁဝ်းဢႃႈ။ မၼ်းၵတ်းယဵၼ် ပေႃးၵႃႈႁိုဝ်လႃႇ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းလီလီ ၵွပ်ႈပိူဝ်ႈၼၼ်ၼႃႇ ၽွၼ်းလီဢၼ်လႆႈၶဝ်ႈမႃး ၸၢင်ႈတိုဝ်းၵမ်တြႃး လႆႈမႃးပဵၼ်ၸဝ်ႈသင်ႇၶႃႇရႁၢၼ်းၼၼ်ႉ ၼႆႉႁဝ်းၵေႃႈဢဝ်လွင်ႈတၢင်း ၶုၼ်ႁေႃၶမ်း ဢၸႃႇတသၢတ်ႈ မႃးထၢမ်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၵေႃႈ ၵႄႈလိတ်ႈဢွၼ်တွၼ်ႈၼႆႉ ဢွၼ်တၢင်းၼၼ်ႉၼႃႇ။ လွင်ႈၸဝ်ႈရသေႉၼႆႉ ၽွၼ်းလီမၼ်း မၼ်းလွတ်ႈလႅဝ်းၵွၼ်းၶေႃ ပေႃးဝႃႈပဵၼ်ၵူၼ်းယူဝ်းယူဝ်းထမ်ႇမတႃႇ ပေႃးပဵၼ်ၵူၼ်းၶႃႈၸႂ်ႉၶႃႈသွႆ မၼ်းၸၢင်ႈၶဝ်ႈၼႂ်းၵုမ်ႇ ၼႂ်းမူႇၼႂ်းၸုမ်းပိူၼ်ႈၼေႃႈ။ ပေႃးပဵၼ်ၵူၼ်းယူဝ်းယူဝ်း ၵုမ်ႇလႂ်ၵုမ်ႇၼၼ်ႉ မူႇလႂ်မူႇၼၼ်ႉ။ ပေႃးပဵၼ်ၵူၼ်းၸႂ်ႉ လႆႈယူႇၸွမ်းၵူၼ်းၸႂ်ႉၼႃႇ၊ ပေႃးပဵၼ်ၵူၼ်းၶႃႈ လႆႈယူႇၸွမ်းၵူၼ်းၶႃႈ၊ ပေႃးပဵၼ်ၵူၼ်းယွၼ်း လႆႈယူႇၸွမ်းၵူၼ်းယွၼ်းၼႃႇ။ မၼ်းၸႅၵ်ႇၽႄၸၼ်ႉထၢၼ်ႈဝႆႉလူး။ ၵွပ်ႈပိူဝ်ႈၼၼ် လွင်ႈတၢင်းၸၼ်ႉထၢၼ်ႈၵေႃႈ မၼ်းပေႃးတုၵ်ႉၶယူႇႁင်းမၼ်းယဝ်ႉၼႃႇ။ ၵူၼ်းယႂ်ႇၵေႃႈ ပေႉၵူၼ်းလဵၵ်ႉၼၼ်ႉၼႃႇ၊ ၵူၼ်းမီးဢႃႇၼႃႇၵေႃႈ ပေႉၵူၼ်းဢမ်ႇမီးဢႃႇၼႃႇၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႆႉ ၸဝ်ႈႁဝ်းဝူၼ်ႉတူၺ်းလီလီလႄႈၼႆႉ သင်ဝႃႈၶဝ်ႈမႃးၼႂ်းၸဝ်ႈရသေႉရႁၢၼ်းၼၼ်ႉ ၸဝ်ႈႁဝ်းတေႁတ်းတဵၵ်းတဵင်ႁႃႉ၊ ၸဝ်ႈႁဝ်းတေႁတ်းၸႂ်ႉၶဝ်ယူႇႁႃႉ၊ တေႁတ်းသင်ႇၶဝ်ယူႇႁႃႉ၊ ဢမ်ႇႁတ်းယဝ်ႉၶႃႈ။ ၶႃႈတေဝႆႈတေသႃ ၶႃႈတေလူႇတေတၢၼ်း ၶႃႈယင်းတေႁဵတ်းတၵႃႇမၼ်းၵွၼ်ႇဢေႃႈၼႆ။ ပေႃးၶဝ်ႁဵတ်းလႆႈၼႆ ၼၼ်ႉၼႃႇ ၼမ်ႉတွၼ်းၽွၼ်းလီမၼ်းၵေႃႈ ၸဝ်ႈတၵႃႇႁဝ်းၵေႃႈ ႁူႉထိုင်ယူႇ ႁၼ်ထိုင်ယူႇ ဢမ်ႇႁိုဝ်ၼႆၼႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၵေႃႈႁၢၼ်ႉၸႂ်ၵႂႃႇတွၼ်ႈၼိုင်ႈဢႃႈ။ သင်ဝႃႈမၼ်းလႆႈဢဝ်ပေႃႈမၼ်းတၢႆၼႆၼႆႉ မၼ်းတေပဵၼ်သေႃးတႃႇပၼ်ႇၵမ်းလဵဝ်ဢႃႈ။ ဢၸႃႇတသၢတ်ႈၼၼ်ႉ ၵွပ်ႈပိူဝ်ႈမၼ်းၵႂႃႇတိူဝ်ႉဢၼၼ်ႇတယၵမ်ႇယဝ်ႉလႄႈ ဢမ်ႇၸၢင်ႈပဵၼ်လႆႈယဝ်ႉဢႃႈ။ လီၵူဝ်ၼင်ႇၵဝ်ႇ ၶႃႈပေႃႈၶႃႈမႄႈၼႆႉၵေႃႈ ယႃႉသင်ႇၶႃႇတႅၵ်ႇပဵၼ်သွင်ၸိူင်ႉၼႆၵေႃႈ မၼ်းမီးပုၼ်ႈၽွၼ်းတႃႇတေလႆႈမၵ်ႉတြႃး ၽူဝ်ႇတြႃးဝႃႈ သေလူဝ်ႇ ႁဵတ်းပၸ်ႉၸေႇၵပုတ်ႉထႃႇၼႆႉ ပေႃးပႃႇရမီႇတဵမ်ထူၼ်ႈမႃးၵေႃႈ ၸင်ႇလႆႈပဵၼ်ၽြႃးလဵၵ်ႉႁင်းမၼ်းၼၼ်ႉဝႃႈ။ မၼ်းလီၵူဝ်ၼႃႇ ဢၼၼ်ႇတယၵမ်ႇႁႃႈပိူင်ၼၼ်ႉ ဢဝ်ၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈလႄႈသင်၊ သွင်မႃး ယႃႉသင်ႇၶႃႇတႅၵ်ႇပဵၼ်သွင်၊ သၢမ်မႃး ယႃႉ ၶႃႈတၢႆႁႅမ်ၸဝ်ႈရႁၼ်းတႃႇ၊ သီႇမႃး ၶႃႈပေႃႈ၊ ႁႃႈမႃး ၶႃႈမႄႈ ၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ တိူဝ်ႉၺႃးဢၼၼ်ႇတယၵမ်ႇဢႃႈ။ ၼၼ်ႉ ပေႃးပဵၼ်ၼၼ်မႃး ဢၸႃႇတသၢတ်ႈၼႆႉၵေႃႈ မၼ်းၵေႃႈလႆႈႁဵတ်းပဵၼ်ၸိူင်ႉၼၼ်။ ၵူၺ်းၵႃႈ ၽွၼ်းလီမၼ်းလႆႈႁဵတ်းဝႆႉၵေႃႈ မီးတင်းၼမ်ၼင်ႇၵဝ်ႇ။ တင်ႈတႄႇပထမသင်ႇၶယၼထမ်းၼႆႉၵေႃႈ မၼ်းၵေႃႈပဵၼ်တၵႃႇ တႃႇတေႁဵတ်းပၢင်ၵုမ်ၼႆႉ ပထမသင်ႇၶယၼထမ်း ၽြႃးပဵၼ်ၸဝ်ႈႁဝ်းၼၼ်ႉ ၵေႃႈမၼ်းၸဝ်ႈပဵၼ်တၵႃႇလူင်မၼ်းၼႃႇ။ ဢဝ်ၸေႇတီႇ ဢဝ်ထၢတ်ႈတေႃႇၽြႃးပဵၼ်ၸဝ်ႈႁဝ်း လႆႈႁဵတ်းၸေႇတီႇၵွင်းမူးၵေႃႈ မၼ်းၵေႃႈပဵၼ်ဢွၼ်တၢင်းသုတ်းပိူၼ်ႈၼႃႇ။ ဢၼ်ၼႆႉႁဝ်းဝႃႈ လွင်ႈတၢင်းၶုၼ်ႁေႃၶမ်း ဢၸႃႇတသၢတ်ႈၼၼ်ႉ မၼ်းၵေႃႈႁၢၼ်ႉၸႂ်ၵႂႃႇတွၼ်ႈၼိုင်ႈ။ ၼႆႉၵေႃႈ ပိူဝ်ႈၼၼ်ၼႆႉ ႁဝ်းၵေႃႈဢဝ်လွင်ႈဝုတ်ႉထုဢၼ်ၼႆႉ လွင်ႈဢၼ်ႁဝ်းယူႇႁဝ်းသဝ်း လွင်ႈဢၼ်ႁဝ်းၵျၢင်ႉတိုဝ်းၵမ်ၼႆႉၵေႃႈ မၼ်းလွတ်ႈလွတ်ႈလႅဝ်းလႅဝ်းၼၼ်ႉၼႃႇ၊ မၼ်းဢမ်ႇမီးလွင်ႈတၢင်းဢၼ်လႂ်မႃးသုၵ်ႉယုင်ႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃး ဢၼ်ႁဝ်းၶဝ်ႈမႃးၼႂ်းပဵၼ်သင်ႇၶႃႇရႁၢၼ်းၼႆႉ ႁဝ်းယႃႇပေၵႂႃႇဝူၼ်ႉၼႃႇ လွင်ႈလုၵ်ႈလွင်ႈလၢင်း လွင်ႈႁေႃလွင်ႈႁိူၼ်း လွင်ႈပီႈလွင်ႈၼွင်ႉ လွင်ႈပေႃႈလွင်ႈမႄႈ မၼ်းၵိုင်ႇတၢၼ်ႇႁဝ်းဝူၼ်ႉ။ ၽြႃးဢၼ်ဝႃႈၼၼ်ႉ ၽိၵ်ႉၶဝေႇ ၵေႃႉဢၼ်ႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆဝႃႈ၊ ၵွပ်ႈပိူဝ်ႈၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၸင်ႇလႆႈၶဝ်ႈမႃးၼုင်ႈသၢင်ႇၵၢၼ်းဝႃႈ။ ႁဝ်းၵေႃႈမီးၵႂၢမ်းတၢၼ်ႇမၼ်းယူႇၼႃႇ၊ သင်ႇသႃႇရဝတ်ႉတတုၵ်ႉၶတေႃး မေႃးသၼတ်ႉထႃႇယ ၼိပ်ႉပႃႇၼသ ပတ်ႉၸယေႃး ႁေႃးတု။ သင်ႇသႃႇရဝတ်ႉတတုၵ်ႉၶတေႃး ၼႂ်းသင်ႇသႃႇရဝတ်ႉတုၵ်ႉၶၼႆႉ မၼ်းၶၢၼ်ၸႂ်ၼႃႇၼႆႉ ၶႃႈပေႉႁဝ်းဢမ်ႇၶႂ်ႈယူႇယဝ်ႉဝႃႈ။ ၶႅၼ်းတေႃႈ ဢဝ်ၶႃႈပေႉႁဝ်းၶဝ်ႈမႃးၼႂ်းသႃႇသၼႃႇ ၽြႃးပဵၼ်ၸဝ်ႈ ၼင်ႇႁိုဝ်လႄႈ ၶႃႈပေႉႁဝ်းတေလႆႈမၵ်ႉတြႃး ၽူဝ်ႇတြႃးၼႆႉ ၶႅၼ်းတေႃႈ သြႃႇၸဝ်ႈႁဝ်း ၸီႉၼႄသဵၼ်ႈတၢင်းႁေ ၵမ်ႉပုၼ်ႈၽွၼ်းၶႃႈပေႉၼႆႉ ၶဝ်ႈမႃးပုၼ်ႈတႃႇတေလႆႈမၵ်ႉတြႃး ၽူဝ်ႇတြႃးၵူၺ်းၼႆ။ မီးဢၼ်ၼၼ်ႉပိူင်လဵဝ်ၵူၺ်း ပေႃးတေဝႃႈတႄႉ မိူဝ်ႈႁဝ်းယွမ်းပဵၼ်ၸဝ်ႈသၢင်ႇၼၼ်ႉ ၼၼ်ႉၵေႃႈ ႁဝ်းၵေႃႈသမ်ႉၶိုၼ်းၶုၵ်းၸႂ်လႆႈ ၶႆႈၸႂ်ထိုင်တူၺ်း မိူဝ်ႈႁဝ်းယူႇၼႂ်းၽြႃးသင်ႇ လိူင်ႈသင်ႇၶၢၼ်းယူႇၼႆႉၵေႃႈ ႁဝ်းၵေႃႈလူဝ်ႇၶတ်းၸႂ်ႁဵတ်းၵၢၼ်တြႃးၵႂႃႇ။ ယႃႇပေၵႂႃႇဝူၼ်ႉလွင်ႈလုၵ်ႈလွင်ႈလၢင်း ယႃႇပေၵႂႃႇဝူၼ်ႉလွင်ႈမေး ယႃႇပေဝူၼ်ႉလွင်ႈပေႃႈလွင်ႈမႄႈသင်ဢႃႈ။ မၼ်းဢမ်ႇမီးပေႃႈမီးမႄႈ ဢမ်ႇမီးလုၵ်ႈမီးလၢင်းသင်ဢႃႈ။ ဢၼ်ႁဝ်းၶဝ်ႈမႃးၼႂ်းသႃႇသၼႃႇၼႆႉ ပွင်ႇဝႃႈမၼ်းတတ်းၶၢတ်ႇပႅတ်ႈယဝ်ႉ တၢင်းၼွၵ်ႈၼႆႉ။ ႁဝ်းမႃးပဵၼ်လုၵ်ႈၽြႃးတြႃးသင်ႇၶႃႇ မိူဝ်ႈႁဝ်းတိုၵ်ႉတေပဵၼ် ႁဝ်းပေႃးယွၼ်းၶႂၢင်ႉပေႃႈမႄႈႁဝ်းၼႃႇ ယွၼ်းၶႂၢင်ႉပေႃႈမႄႈႁဝ်းၼႃႇ ပေႃႈမႄႈႁဝ်းပၼ်ၶႂၢင်ႉၵေႃႈယဝ်ႉဢႃႈ မၼ်းလူဝ်ႇယွၼ်းယဝ်ႉဢႃႈ။ ပေႃးပၼ်ၶႂၢင်ႉႁဝ်းၵေႃႈ ႁဝ်းၵေႃႈၶတ်းၸႂ်လႄႈ ထုၵ်ႇလီႁဵၼ်းၵေႃႈႁဵၼ်းၵႂႃႇ ပရိယတ်ႉ ထုၵ်ႇလီပတိပတ်ႉၵေႃႈပတိပတ်ႉၵႂႃႇ မၼ်းၵေႃႈပဵၼ်ဢၼ်လီတင်းသွင်ဢၼ်ၼႃႇ။ ပေႃးလီတႄႉ မိူဝ်ႈႁဝ်းတိုၵ်ႉၼုမ်ႇတိုၵ်ႉၵမ်ႇ ပေႃးပႃးဝႃႇသၼႃႇ ၸၢင်ႈၵမ်တြႃးၼႆႉ လူဝ်ႇႁဵတ်းမိူဝ်ႈတိုၵ်ႉၼုမ်ႇၼႆႉ ပေႃးမၼ်းလႆႈမႃး မၼ်းတိုၼ်းပဵၼ်မႃးႁင်းၵူၺ်းတြႃးၼႆႉ။ မၢင်ပွၵ်ႈ ပေႃးႁဵၼ်းလိၵ်ႈႁဵၼ်းလၢႆးၼမ်ပူၼ်ႉ သမ်ႉထၢင်ႇလဵၵ်ႉ ဢၼ်ၵၢၼ်ႁဵတ်းတြႃးပႅတ်ႈဢႃႈ။ ပေႃးႁူႉပိၺ်ႇၺႃႇတၢင်းမေႃမူၼ်းၼႆႉ မၼ်းတေဝူၼ်ႉၼႆႉ ၸႂ်ႈႁႃႉ ဢမ်ႇၸႂ်ႈႁႃႉ ပဵၼ်ႁႃႉ ဢမ်ႇပဵၼ်ႁႃႉ မီးတႄႉ ဢမ်ႇမီးတႄႉ ဢဝ်တၢင်းသွၼ်ၸဝ်ႈၵဝ်ႇၼႆႉ မႃးၶိုၼ်းတေႃႇတိုၵ်းၸဝ်ႈၵဝ်ႇၶိုၼ်းၼႃႇ။ မိူၼ်ၸဝ်ႈသႃႇရိပုတ်ႉတရႃႇၶဝ်ၼၼ်ႉၼႃႇ ၵွပ်ႈပိူဝ်ႈပိၺ်ႇၺႃႇတၢင်းမေႃၼမ်ပူၼ်ႉ တီႈလႆႈဢမ်ႇၵိုင်ႉၵၢင်ႉ ပဵၼ်ရႁၢၼ်းတႃႇၵမ်းလဵဝ်။ ၵွပ်ႈပိူဝ်ႈဢဝ်လွင်ႈတၢင်းႁူႉၸဝ်ႈၵဝ်ႇၼႆႉ သမ်ႉၶိုၼ်းမႃးႁၼ်ၽိတ်းတၢင်းဢၼ်ႁၼ်ၸဝ်ႈၵဝ်ႇၶိုၼ်းၼၼ်ႉၼႃႇ မၼ်းၵေႃႈႁဵတ်းႁႂ်ႈၶိင်ႇၶႃႈၶၢဝ်းယၢမ်းၼၼ်ႉ ပူၼ်ႉၵႂႃႇပဵၼ်လိူၼ်ၼႃႇ ၸင်ႇလႆႈပဵၼ်ရႁၢၼ်းတႃႇ။ ၵူၼ်းပေႃးမီးပိၺ်ႇၺႃႇၼမ်ၵေႃႈ မၼ်းၵေႃႈပဵၼ်ပိၺ်ႇၺႃႇဢၼ်ႇတရႄႇၼင်ႇၵဝ်ႇဢႃႈၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးပဵၼ်ယေႃးၵီႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢဝ်တင်ႈတႄႇႁဝ်းဢဝ်သိၼ်ဢဝ်ထမ်းၼႃႇ ဢပြမ်ႇမၸရိယႃႇၼၼ်ႉ ႁဝ်းဝႃႈတီႈပွတ်းပွတ်းမၼ်းၵေႃႈလူး ဢုပူဝ်ႇသထသီႇလင် ၼဝသီႇလင် ဢထိထႃႇမိ ၼႆၵၼ်ၼႃႇ။ ပေႃးတေဢဝ်တင်းသဵင်ႈဝႃႈၼႆ တင်ႈတႄႇဢမ်ႇဢဝ်တူဝ်ၸႂ်တၢႆ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ႁဝ်းဢမ်ႇမီးၽူဝ် ႁဝ်းဢမ်ႇမီးၽူႈယိင်းၽူႈၸၢႆး ဢပြမ်ႇမၸရိယႃႇၼၼ်ႉ မုသႃႇဝႃႇတ ႁဝ်းဢမ်ႇဝႃႈၵႂၢမ်းပႅတ်ႈၵႂၢမ်းလႄႈ သုရႃႇမေႇရယ ႁဝ်းဢမ်ႇၵိၼ်လဝ်ႈမဝ်းယႃႈ ဝိၵႃႇရၽေႃးၸၼ ႁဝ်းဢမ်ႇၵိၼ်ၶဝ်ႈၶမ်ႈ ဢရႃႇၵၼ်ႇထဝိရႄႇ ဢၼ်ႁွမ်ဢၼ်သင်ၵေႃႈ ႁဝ်းဢမ်ႇထုၵ်ႇ ၼၼ်ႉၼႃႇ။ ၸိူဝ်းၼႆႉ ၼႂ်းသိၼ်ပႅတ်ႇၶေႃႈပႅတ်ႇဢၼ်ၸိူဝ်းၼႆႉ ႁဝ်းဢမ်ႇထုၵ်ႇဢွၵ်ႇတႃးသင် တႃးပႅင်ႈ ႁဝ်းဢမ်ႇၵႃႈဢမ်ႇၽွၼ်းဢမ်ႇလမ်းသင်ၸိူဝ်းၼႆႉ ယဝ်ႉမၼ်းပႃးၼႂ်းမူတ်းသဵင်ႈသဵင်ႈၼႃႇ။ ပွင်ႇဝႃႈ ႁဝ်းဢမ်ႇမီး ပေႃးဢမ်ႇမီးၽူဝ်မီးမေး ဢမ်ႇမီးၽူႈယိင်းၽူႈၸၢႆးၵေႃႈ ပွင်ႇဝႃႈ မၼ်းၵပ်းၵၢႆႇလွင်ႈသင်ဢႃႈ လွင်ႈၵူၼ်းႁေႃၵူၼ်းႁိူၼ်းၼၼ်ႉ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ၼႂ်းၶၢဝ်းတၢင်းဢၼ်ႁဝ်းႁဵတ်းၵၢၼ်တြႃးၵေႃႈ ႁဝ်းၶုၵ်းၸႂ်လႆႈၸိူင်ႉၼၼ်ၼႃႇ။ ပေႃးဢမ်ႇၸႂ်ႈႁဝ်းမႃးၼင်ႈၼႆ ႁဝ်းဢမ်ႇၶုၵ်းၸႂ်လႆႈတၢင်းႁိူၼ်းယူႇၵေႃႈ တြႃးႁဝ်းမၼ်းဢမ်ႇၶိုၼ်ႈၼၼ်ႉ မၼ်းယႃႉႁဝ်း။ ပေႃးပဵၼ်ၼၼ် ၼႂ်းၸူဝ်ႈဢၼ်ႁဝ်းမႃးၸၢင်ႈတိုဝ်းၵမ်တြႃးၼၼ်ႉ ၶၢဝ်းယၢမ်းမၼ်းမႃးၵေႃႈ မၼ်းဢမ်ႇပေႃးႁိုင်ဢႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းပဵၼ် ၶမ်ႈၶိုၼ်းတီႈဢၼ်ႁဝ်းယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၶမ်ႈၶိုၼ်းထူၼ်ႈပႅတ်ႇ မၼ်းၵေႃႈလိူဝ်ဝေးလႃးၶၢဝ်းယၢမ်းထႅင်ႈသွင်ၶိုၼ်း ၵေႃႈမၼ်းတေတဵမ်ထူၼ်ႈၵႂႃႇယဝ်ႉၼႆလႄႈ ၵွပ်ႈပိူဝ်ႈၼၼ် ၼႂ်းၶၢဝ်းယၢမ်းဢၼ်မၼ်းၸမ်တီႈသုတ်းၼႆႉၼႆၵေႃႈ ႁဝ်းၵေႃႈလူဝ်ႇႁႃၽွၼ်းလီ လူဝ်ႇၼႅတ်ႈၶတ်းၸႂ်ႁင်းၽႂ်ႁင်းမၼ်း ၸၢင်ႈတိုဝ်းၵမ်ၵႂႃႇႁင်းၽႂ်ႁင်းမၼ်း ၵၢၼ်တၢင်းၼွၵ်ႈၼႆႉ ဢဝ်ဝႆႉၵွၼ်ႇ လူဝ်ႇၶဝ်ႈၸႂ်ၵၢၼ်တၢင်းၼႂ်း တီႈဢၼ်မၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်ယူႇ တီႈဢၼ်မၼ်းမီးတႄႉ ပဵၼ်တႄႉ တီႈဢၼ်မၼ်းႁပ်ႉႁူႉလႆႈတႄႉၼၼ်ႉၼႆႉ ဢၼ်ၼၼ်ႉမၼ်းပဵၼ်ပိူင်လူင်မၼ်း။ ၵွပ်ႈပိူဝ်ႈၼၼ် ႁဝ်းသမ်ႉၶိုၼ်းမႃးဝူၼ်ႉတူၺ်း ၼႂ်းတူဝ်ၼႂ်းၸႂ်ႁဝ်းၵူၺ်းၼင်ႇၵဝ်ႇ။ ဢၼ်ၵၢၼ်ႁဝ်းထုၵ်ႇလီႁဵတ်းၼႆႉၼႆၵေႃႈ မၼ်းၵေႃႈဢမ်ႇမီးသင်ၼင်ႇၵဝ်ႇ။ ပေႃးမၼ်းမႃးလဵၼ်ႈလႄႇတီႈတူဝ်ၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်ၼၼ်ႉၼႃႇ။ ဢၼ်လမ်ႇလွင်ႈၼႆႉ ႁႂ်ႈႁဝ်းပွႆႇၽႃႈဝၢင်းလႆႈလႄႈ ယႃႇပေတိတ်းၸပ်းၵပ်း ယႃႇပေၵူဝ်ၼၼ်ႉၼႃႇ။ ပေႃးမၼ်းမႃးတီႈၸႂ်ၵေႃႈ ႁႂ်ႈႁဝ်းႁတ်းၸုၼ်ႉၸႂ်ၼၼ်ႉၼႃႇ။ ပေႃးမႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်းၼၼ်ႉၼႃႇ။ ပေႃးၵႂႃႇႁႃလွင်ႈတၢင်းၽိတ်းပိူၼ်ႈၵေႃႈ ယႃႇပေႁႃတၢင်းၽိတ်းပိူၼ်ႈၼၼ်ႉ။ ပေႃးၵႂႃႇဝူၼ်ႉလွင်ႈပိူၼ်ႈၵေႃႈ မၼ်းဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ သမ်ႉဢမ်ႇမီးၵဝ်။ ၼႃႈတီႈပုၼ်ႈၽွၼ်းႁဝ်းၼႆႉ လူဝ်ႇႁၼ်ဢၼ်ၼႆႉ ဝူၼ်ႉဝၢင်းဢၼ်ၼႆႉ မၼ်းလူဝ်ႇၸႂ်ႉၶၢဝ်းယၢမ်း ဢၼ်ၼႆႉဢၼ်ၼႃႇ ပေႃးဝႃႈမၼ်းၸႂ်ႉၶၢဝ်းယၢမ်းၼမ် မၼ်းထၢင်ႇၼမ်ၼႃႇၼႆၵေႃႈ ၶၢဝ်းယၢမ်းမၼ်းၵေႃႈ ယၢဝ်းၵႂႃႇမႃးလွင်ႈလၢႆလၢႆၵူၺ်း။ ပေႃးဝႃႈမၼ်းမႃး ပေႃးၼင်ႇၵႂႃႇဢဝ်မိူဝ်ႈလဵဝ် မၼ်းမႃးတီႈတူဝ် မၼ်းၸဵပ်းဝႆႉၸွမ်းတူဝ်ၼႆႉ ၼင်ႇႁိုဝ်ႁဝ်းပေႃးတေႁတ်းၸုၼ်ႉတူဝ်လႆႈ ၼႆႉပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈ။ မိူဝ်ႈမၼ်းယင်းတိုၵ်ႉလဵၼ်ႈယူႇတီႈတူဝ် မိူဝ်ႈမၼ်းတိုၵ်ႉၸဵပ်းယူႇတီႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ၶႃၸဵပ်း ဢႅဝ်ၸဵပ်း တွင်ႉၸဵပ်း ႁူဝ်ၸဵပ်း ဢေႃႈ ၸိူဝ်းၼႆႉ ပွင်ႇမၼ်းမႃးတီႈၼၼ်ႈၼၼ်ႉ တြႃးၼၼ်ႉ။ ပေႃးမၼ်းၶႃၸဵပ်း မၼ်းမႃးတီႈၶႃ။ ပေႃးဝႃႈၶႃၸဵပ်းၼႃႇ ၶႃဢမ်ႇမီး ၸဵပ်း ၸဵပ်းၼႆႉ ဢမ်ႇဝႃႈလႆႈ ဢၼတ်ႉတ။ ၶႃၼႆႉဢမ်ႇမီး မၼ်းၸဵပ်းၵႂႃႇသဵင်ႈသဵင်ႈဢႃႈ ၸဵပ်းၵေႃႈမၼ်းဢမ်ႇမီး လူဝ်ႇထဵင်ၸိူင်ႉၼႆ။ ၸႂ်ပေႃးလီၶၢတ်ႇဢႃႈ ၸႂ်ၵေႃႈမၼ်းဢမ်ႇမီး ၶႂ်ႈၶၢတ်ႇၵေႃႈပွႆႇမၼ်းၶၢတ်ႇ ၶႂ်ႈပုတ်းၵေႃႈပွႆႇမၼ်းပုတ်းဢႃႈ။ ၸႂ်ၵေႃႈဢမ်ႇမီး ၸဵပ်းၵေႃႈဢမ်ႇမီး ၸဵပ်းၵေႃႈဢမ်ႇမီး ၸႂ်ၵေႃႈဢမ်ႇမီး ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ၵဝ်ၼႆႉၵေႃႈမၼ်းဢမ်ႇမီး ဢၼတ်ႉတ။ ႁဵတ်းၸိူင်ႉၼႆလႄႈ ဝူၼ်ႉဝၢင်းၵႂႃႇတိၵ်းတိၵ်း။ တၢင်းဢၼ်ႁဝ်းႁၼ်ၼႆႉ တၢင်းဢၼ်ႁဝ်းဝူၼ်ႉၼႆႉၵေႃႈ ႁိုင်ပေႃးၵိုၵ်းၵၼ်ၼႃႇ။ ပေႃးမၼ်းဢမ်ႇမီးတူဝ်ႁဝ်းၵေႃႈ ယႃႇပေၽိုၼ်ႉၼၼ်ႉၼႃႇ ဢမ်ႇမီးၶႃႁဝ်းၵေႃႈ ၼႆႉၸင်ႇတေၵိုင်ႇတၢၼ်ႇဢၼ်ႁဝ်းဝူၼ်ႉၼႃႇ။ ပေႃးဝႃႈဢမ်ႇမီးၼႆ ႁဝ်းသမ်ႉၽိုၼ်ႉယူႇၼႆ မၼ်းဢမ်ႇၸႂ်ႈႁဝ်းၼႃႇ။ ဢၼ်ႁၼ်လႄႈ ဢၼ်ဝူၼ်ႉၼႆႉ မၼ်းၵႂႃႇၸွမ်းၵၼ်ၼႆႉ ဝူၼ်ႉလႆႈဝႃႈပဵၼ်ဢၼတ်ႉတ ၵူၺ်းၵႃႈ တၢင်းႁဵတ်းပဵၼ်ဢတ်ႉတ ၼၼ်ႉဢမ်ႇလႆႈ ပေႃးပဵၼ်ၸိူင်ႉၼၼ်။ ၸင်ႇဝႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ် ႁၼ်တုၵ်ႉၶ၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ၊ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ် ႁၼ်ၸဵပ်း၊ ထမ်းၸႂ်ႈၼႆၵေႃႈ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ၊ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႈၼႆ ႁႂ်ႈႁဝ်းပေႃးႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇပဵၼ်လူႉ။ ထမ်းၸႂ်ႈႁူႉႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆး ယႃႇပေဝႃႈထိူင်းၼႃႇ။ ဢၼ်ႁၼ်လႆႈသင် ဢၼ်ဝူၼ်ႉလႆႈသင်ၼႆ ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃႉၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇတီႇဝိၸိတ ထမ်ႇမတၢင်ႇတေႃႇ ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။